မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၵူႈၸဝ်ႈၶႃႈ။ မိူဝ်ႈၼႆႉ လႆႈမႃးၵႃႇထႃႇထႅင်ႈႁူဝ်ၼိုင်ႈ ၵႃႇထႃႇမတ်ႉၸႂ်ၼႆၵေႃႈဝႃႈ ၵႃႇထႃႇမတ်ႉၸႂ် ၵႃႇထႃႇမတ်ႉၸႂ် ပေႃးဝႃႈ ၸႂ်ၽူင်ႉၸႂ်ပိဝ် ပေႃးၸႂ်ၽူင်ႉၸႂ်ပိဝ် ၸႂ်ဢမ်ႇတုမ်ဢမ်ႇႁွမ် ၸႂ်ၶႂ်ႈၵႂႃႇတီႈၼိုင်ႈ မိူဝ်းတီႈၼိုင်ႈ ၵႂႃႇတီႈၼိုင်ႈ မိူဝ်းတီႈၼိုင်ႈ ပေႃးၼႆ လွတ်ႈၵႃႇထႃႇၼႆႉၶႃႈ။ ၵႃႇထႃႇမတ်ႉၸႂ်ၼႆႉၶႃႈ။ ၵႃႇထႃႇမတ်ႉၸႂ် ပုတ်ႉထမတ်ႉၸႂ် ထမ်ႇမမတ်ႉၸႂ် သင်ႇၶမတ်ႉၸႂ် ၸိတ်ႉတ ၸိတ်ႉတင်ႇ ပိယင်ႇမမ။ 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 ဢၼ်ၼႆႉ ပုတ်ႉထီႉၼိုင်ႈၶႃႈ။ ၵႃႈၼႂ်းပုတ်ႉထီႉသွင် ၵႃႇထႃႇမတ်ႉၸႂ်။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး ပုတ်ႉထႃႇယ။ ၼ မ ဢ ဢု ဢေႁိ သယ ဢေႁိ သပ်ႉပ ၸၼႃႇ ပႁုသၼႃႇ ဢေႁိ။ ဢုင်ႇ ၼမေႃး ပုတ်ႉထႃႇယ။ ၼ မ ဢ ဢု ဢေႁိ သယ ဢေႁိ သပ်ႉပေႇ ၸၼႃႇ ပႁုသၼႃႇ ဢေႁိ။ ၼမေႃး ပုတ်ႉထႃႇယ။ ၼ မ ဢ ဢု ဢေႁိ သယ ဢေႁိ သပ်ႉပေႇ ၸၼႃႇ ပႁုသၼႃႇ ဢေႁိ။ ဢုင်ႇ ၼမေႃး ပုတ်ႉထႃႇယ။ ၼ မ ဢ ဢု ဢေႁိ သယ ဢေႁိ သပ်ႉပေႇ ၸၼႃႇ ပႁုၸၼႃႇ ဢေႇႁိ။ ဢုင်ႇ ၼမေႃး ပုတ်ႉထႃႇယ ၼမ ဢ ဢု ဢေႇႁိ သယ ဢေႇႁိ သပ်ႉပေႇ ၸၼႃႇ ပႁုၸၼႃႇ ဢေႇႁိ။ ဢုင်ႇ ၼမေႃး ပုတ်ႉထႃႇယ ၼမ ဢ ဢု ဢေႇႁိ သယ ဢေႇႁိ သပ်ႉပေႇ ၸၼႃႇ ပႁုၸၼႃႇ ဢေႇႁိ။ ဢုင်ႇ ၼမေႃး ပုတ်ႉထႃႇယ ၼမ ဢ ဢု ဢေႇႁိ သယ ဢေႇႁိ သပ်ႉပေႇ ၸၼႃႇ ပႁုၸၼႃႇ ဢေႇႁိ ၼႆၶႃႈ။ မိူဝ်ႈၼႆႉ ဢဝ်မႃးသွင်ပုၵ်ႉ ဢဝ်ၵႃႇထႃႇမႃးပၼ်သွင်ပုၵ်ႉ ဢၵျူဝ်းမိူၼ်ၵၼ်ၶႃႈ ဢၵျူဝ်းမိူၼ်ၵၼ် ၽွၼ်းလီမၼ်းမိူၼ်ၵၼ်ၶႃႈ ၽွၼ်းလီလႆႈမိူၼ်ၵၼ် ၽွၼ်းလီမၼ်းလႆႈမိူၼ်ၵၼ်ၶႃႈ။ ၵႃႇထႃႇမတ်ႉၸႂ် ပေႃးဝႃႈ ၽႂ်ၸႂ်ၽူင်ႉၸႂ်ပိဝ် ၸႂ်ဢမ်ႇတုမ်ဢမ်ႇႁွမ် ၸႂ်လႄႇၸႂ်လၢဝ်း ၸႂ်ၶႂ်ႈၵႂႃႇတီႈၼိုင်ႈ မိူဝ်းတီႈၼိုင်ႈ ၸႂ်ဢမ်ႇတုမ်ဢမ်ႇႁွမ် ပေႃးၼႆ ပဝ်ႇၼမ်ႉၵိၼ်ၶႃႈၼႃႈ ပဝ်ႇၼမ်ႉၵိၼ်ၶႃႈ ပဝ်ႇၼမ်ႉႁႂ်ႈၵိၼ်။ ပေႃးပိူၼ်ႈပဵၼ် ႁဝ်းၵေႃႈ ပဝ်ႇၼမ်ႉႁႂ်ႈလဵင်ႉပိူၼ်ႈ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဝၼ်းဢႃးတိတ်ႉ ဢသၢၵ်ႈ 36 ဢသၢၵ်ႈ 36 သိတ်ႉလႄးလီ တူင်ႇသႅၼ်ႇၼိတ်ႉ ၵိုတ်းသီႇ ၼိုင်ႈ သွင် သၢမ် သီႇ ပီၼႆႉ ၵဵဝ်ႇလီယူႇၼႃႇ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 36 ၵဵဝ်ႇၵေႃႈလီ လၢပ်ႈၵေႃႈလီၼႃႇ။ สวัสดีครับอาจารย์ မႂ်ႇသုင်ၶႃႈ ပေႃႈသြႃႇ။ ၵမ်းၼႆႉ ၼႂ်းပီၼႆႉ 2023 ၼႆႉၼႃႇ ၼႂ်းပီၼႆႉ တင်းပီၼႆႉ ႁႂ်ႈၽွမ်ႉၵၼ်ၼုင်ႈသိူဝ်ႈလႅင် ၼုင်ႈသိူဝ်ႈလႅင် ၼုင်ႈၵူၼ်လႅင် တေလႆႈလၢပ်ႈလီလိူဝ်ပိူၼ်ႈ တေလႆႈမီးငိုၼ်းၼမ်လိူဝ်ပိူၼ်ႈ။ ပေႃးဝႃႈ ပီၼႆႉပဵၼ်ပီပၢင်တၢႆးၶႃႈ ပဵၼ်ပီပၢင်တၢႆး။ ပေႃးဝႃႈ ၵေႃႉလႂ် ၽူႈလႂ်ၽႂ် ၶႂ်ႈမီးလၢပ်ႈ ၶႂ်ႈလၢပ်ႈလီ ၵေႃႈ သႂ်ႇသိူဝ်ႈလႅင်ၼႃႇ။ ပေႃးဝႃႈ ၶႃႈႁဝ်းၼႆႉ ၵိူတ်ႇဝၼ်းၼႆႉ မၼ်းမႅၼ်ႈတင်းသီလႅင်ၶႃႈၼႆ ယႃႇပေဝႃႈလႃးလႃးလႃႈ ပီၼႆႉတႄႉ ၸိူင်ႉႁိုဝ်ၵေႃႈ တိုၼ်းလူဝ်ႇသႂ်ႇသိူဝ်ႈသီလႅင် မၼ်းတေလႆႈလၢပ်ႈလီ။ သမ်ႉထႅင်ႈမဵဝ်းၼိုင်ႈ ပေႃးဝႃႈ ဝၼ်းထီႉ 16 ဝၼ်းထီႉ 1 ပိူၼ်ႈၽုၺ်ႇထီႇၼေႃႈ၊ ပိူၼ်ႈၶႂ်ႈပွၵ်ႈထီႇ ၶႂ်ႈထူဝ်းထီႇ ၶႂ်ႈပွၵ်ႈထီႇ၊ ၵူၼ်းထူဝ်းထီႇ ၶႂ်ႈပွၵ်ႈထီႇ၊ ၵူၼ်းသိုဝ်ႉထီႇ ၶႂ်ႈပွၵ်ႈထီႇ။ ပေႃးဝၼ်းထီႇဢွၵ်ႇၼႆႉ ဝၼ်းထီႉ 1 တင်းဝၼ်းထီႉ 16 ၼႆႉ လုၵ်ႉမႃးၼုင်ႈသိူဝ်ႈလႅင်ၵမ်းလဵဝ်ၶႃႈ။ ၼုင်ႈသိူဝ်ႈလႅင်တင်းဝၼ်းၼၼ်ႉၼႃႇ၊ ၼုင်ႈသိူဝ်ႈလႅင်တင်းဝၼ်းၶႃႈ။ ယဝ်ႉၵေႃႈ ပေႃးၽႂ်ၶႂ်ႈပွၵ်ႈထီႇ ပေႃးၽႂ်ၶႂ်ႈတိူဝ်ႉထီႇ ပေႃးၽႂ်ၶႂ်ႈလၢပ်ႈလီ ဝၼ်းထီႇဢွၵ်ႇၼႆႉ လူဝ်ႇလႆႈသႂ်ႇသိူဝ်ႈသီလႅင်၊ လူဝ်ႇလႆႈသႂ်ႇသိူဝ်ႈသီလႅင်။ ယဝ်ႉၵေႃႈ ဝႆႉၸႂ်လီလီ ဝႆႉၸႂ်ၵျေႃႇၵျေႃႇ ဝႆႉၸႂ်မူၼ်ႈမူၼ်ႈသိူဝ်းသိူဝ်း။ လုၵ်ႈဢွၼ်ႇၸႃႉ လုၵ်ႈဢွၼ်ႇငေႃးငႄးၵေႃႈ ယႃႇပေလႃႇ ယႃႇပေထႃႉ ဝႆႉၸႂ်လီလီ။ ၽူဝ်မေးယူႇၸွမ်းၵၼ်ၵေႃႈ ဝႆႉၸႂ်လီလီ၊ ယႃႇပေၽိတ်းၵၼ် ယႃႇပေလႃႇၵၼ် ယႃႇပေထႃႉၵၼ် ယႃႇပေပွင်ႉၵၼ် ယႃႇပေၼႄးၵၼ်။ ပေႃးၶႂ်ႈပွၵ်ႈထီႇ ပေႃးၶႂ်ႈတိူဝ်ႉထီႇ ၼႂ်းဝၼ်းထီႇဢွၵ်ႇ ဢွၵ်ႇဝၼ်းထီႉ 1 ထီႇဢွၵ်ႇဝၼ်းထီႉ 1 ပွၵ်ႈၼိုင်ႈ၊ ထီႇဢွၵ်ႇဝၼ်းထီႉ 16 ပွၵ်ႈၼိုင်ႈၼႃႇ။ ၼႂ်းလိူၼ်ၼႆႉ လႆႈဢွၵ်ႇဝၼ်းထီႉ 17 ၼေႃႈ၊ ၼႂ်းလိူၼ်ၼႆႉ ဢွၵ်ႇဝၼ်းထီႉ 17။ ႁႂ်ႈတွင်းဝႆႉ။ ၶႂ်ႈမီးငိုၼ်းဢိူဝ်ႈ ပေႃႈသြႃႇ၊ ၶႂ်ႈမီးငိုၼ်းၼမ်ဢိူဝ်ႈ၊ ၶႂ်ႈမီးငိုၼ်း ၶႂ်ႈမီးၶမ်းဢိူဝ်ႈ ပေႃႈသြႃႇၼႆ။ ဢၼ်ၼႆႉ မိူဝ်ႈၼႆႉၵေႃႈ မႃးလၢတ်ႈၼႄဝႃႈ ပေႃးဝၼ်းထီႇဢွၵ်ႇ ႁႂ်ႈသႂ်ႇသိူဝ်ႈသီလႅင် ၵူႈၵေႃႉၵူႈၵူၼ်းၼႃႇ သႂ်ႇသိူဝ်ႈသီလႅင်။ ယဝ်ႉၵေႃႈ တင်ႈတႄႇဢဝ်လုၵ်ႉမႃး ဝႆႉၸႂ်လီလီ ဝႆႉၸႂ်လီလီငၢမ်းငၢမ်း ၸႂ်ၵတ်းၸႂ်ယဵၼ် ၸႂ်ၵျေႃႇၸႂ်သိူဝ်း ၸႂ်လီၸႂ်ငၢမ်း လၢတ်ႈတေႃႇၵၼ်လီလီ ယႃႇပေၸႂ်လမ် ယႃႇပေထႃႉ ယႃႇပေလႃႇ ယႃႇပေပွင်ႉ ယႃႇပေသႄႉ ယႃႇပေၼႄးၼႃႇ။ ပေႃးၼၼ် သူၸဝ်ႈတေမီးလၢပ်ႈ။ တၵ်ႉၵႃႇတင်းလၢႆယဝ်ႉၶႃႈ ပေႃႈသြႃႇဝႃႈ ဢေႃႈၶႃႈ ၵမ်းတႄႉၵႂႃႇတူၺ်းလၢႆးပၼ်ၼႃႇ။ မႂ်ႇသုင်ၵၢင်ဝၼ်းၶႃႈ မႂ်ႇသုင်မိူၼ်ၵၼ်ၶႃႈ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ။ ဝၼ်းဢင်းၵၢၼ်း ဢႃႇယု 46 ဝၼ်းဢင်းၵၢၼ်း ဢႃႇယု 46 သိတ်ႉငႃးလီ 40 ၵိုတ်းႁူၵ်း ဝၼ်းဢင်းၵၢၼ်းၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းဢင်းၵၢၼ်း ဢႃႇယု 46 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီ ယူႇလီၵိၼ်ဝၢၼ် တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ တင်းပီ ၵျူဝ်ႇလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ တၢင်းႁၵ်ႉလီ ၵႂႃႇတၢင်းလႂ်ၵေႃႈ လွတ်ႈၽေးၶႃႈ။ သႃႇထုလႄႈ တႅမ်ႈသႃႇထုသၢမ်ၵမ်းၼႆႉ။ သႃႇထုၶႃႈ သႃႇထုၶႃႈ သႃႇထုၶႃႈၼႆႉ တႅမ်ႈလိၵ်ႈထႆးၵေႃႈလႆႈ။ မိူဝ်ႈၵႆႈၵေႃႈ တူၺ်းပၼ်ၵေႃႉၼႆႉ ဢမ်ႇပႆႇသႃႇထုၼႆႉ ပေႃးဢမ်ႇပႆႇသႃႇထုတႄႉ ထုၵ်ႇၼီႈပေႃႈသြႃႇ ထုၵ်ႇၼီႈပေႃႈသြႃႇ 500 ၸၢတ်ႈဢႃႈ။ ပေႃးဢမ်ႇပႆႇတႅင်ႇ ပေႃးဢမ်ႇပႆႇဝႃႈသႃႇထုသၢမ်ၵမ်းတႄႉ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 36 ဢၼ်ၼႆႉၵေႃႈ တူၺ်းပၼ်ဢၼ်ၼႆႉ သႃႇထု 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 ၼႆ သၢမ်ၵမ်းၼႆႉ။ ယဝ်ႉၵေႃႈ ၵႂႃႇထႅင်ႈၵေႃႉၵႂႃႇ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 46 ၼႆႉ တႅမ်ႈသႃႇထုသၢမ်ၵမ်းၼႆႉ။ တူၺ်းပၼ်ပေႇတၢင်ႇဢဝ်ၵေႃႈ လူဝ်ႇသႃႇထုၼႃႇ သႃႇထုသၢမ်ၵမ်း။ ပိူၼ်ႈဝႃႈ တွပ်ႇၵုင်ႇၵျေးၸူးဢႃႈၼႃႇ တွပ်ႇၵုင်ႇၵျေးၸူးယဝ်ႉ ၵျေးၸူးၵႂႃႇ ၵျေးၸူးမႃးၼၼ်ႉၼႃႇ ၵျေးၸူးၵႂႃႇ ၵျေးၸူးမႃး။ မၢၼ်ႈၼႆႉ ပေႃးလၢတ်ႈတေႃႇ ပွၵ်ႈၶဝ် လၢတ်ႈတေႃႇဝႃႈ ၵျေးၸူးပႄႉၼေႃႈ ၼႆႉ မၢၼ်ႈၼႆႉ ၶဝ်ဝႃႈၸိူင်ႉၼၼ်။ ပေႃးၵႂၢမ်းထႆးၵေႃႈဝႃႈ ขอบคุณครับ ขอบคุณมากๆครับ ၼႆၼၼ်ႉၼႃႇ။ ဝၼ်းတၼင်းလႃႇ ဢသၢၵ်ႈ 45 ဝၼ်းတၼင်းလႃႇ ဢသၢၵ်ႈ 45 သိတ်ႉငႃးလီ 40 ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 45 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ယူႇလီၵိၼ်ဝၢၼ် တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ တလွတ်ႇတင်းပီၶႃႈၼႃႈ။ တၼင်းလႃႇ ဢသၢၵ်ႈ 45 ၼႃႈ ၵျူဝ်ႇလီလၢပ်ႈလီၶႃႈ။ တႅမ်ႈလိၵ်ႈမၢၼ်ႈမႃးလႄႈ တႅမ်ႈလိၵ်ႈမၢၼ်ႈမႃးလႄႈ တႅမ်ႈဝႃႈ ၵႂၢမ်းမၢၼ်ႈဝႃႈ တႅမ်ႈသႃႇထု သႃႇထုၵေႃႈလႆႈၼႃႈ။ ၵူၼ်းဝၼ်းဢင်းၵၢၼ်းၼေႃႈ ဢသၢၵ်ႈ 36 ၼေႃႈ သိတ်ႉငႃးလီ 40 သိတ်ႉတလီ သိတ်ႉ သိတ်ႉၼႃႇလီ 16 သိတ်ႉတူင်းလီ 24 သိတ်ႉလေးလီ 31 ၵိုတ်းတူဝ်သီႇၼေႃႈ ၵိုတ်းတူဝ်သီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 36 ပီၼႆႉတင်းပီ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၸိုဝ်ႈသဵင်လီ တႆးၵေႃႉလီ တေလႆႈၵႂႃႇဝႆႈၽြႃးမျၢတ်ႈ ၽြႃးၸိုဝ်ႈသဵင်လင် တေလႆႈဝႆႈမုၼ်ၸဝ်ႈၸိုဝ်ႈသဵင်လင် မုၼ်ၸဝ်ႈမျၢတ်ႈ တေလႆႈၽြႃးလီ တေလႆႈၽြႃးၵဝ်ႇ တေလႆႈၶူဝ်းသွင်ႇလီ တေလႆႈဢမူၺ်ႇ တေလႆႈမီးတႆးၵေႃႉမႂ်ႇ တႆးၵေႃႉၵဝ်ႇ ၽၢတ်ႇၵၼ်ႁိုင်ယဝ်ႉ ၶိုၼ်းႁၼ်ၵၼ်ၶိုၼ်းပီၼႆႉၼႃႇ။ ၼႆႉၵေႃႈ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 36 ၼႆႉၵေႃႈ ၵျူဝ်းၵေႃႈလီ လၢပ်ႈၵေႃႈလီၼႃႇ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၸိုဝ်ႈသဵင်လီ ၵူၼ်းၸွႆႈ ၵူၼ်းထႅမ်ၵေႃႈၼမ်ၼႃႇ။ လီၵူႈမဵဝ်းၼႃႇ သႃႇထု သႃႇထုလႄႈ သႃႇထုသၢမ်ၵမ်းၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 36 ၼႃႇ။ သႃႇထု သႃႇထုၼႃႇ။ သႃႇထု သႃႇထု ပေႃးသလႃႇၼႃႇ။ မႂ်ႇသုင်ၶႃႈၼႃႇ။ ၵျေးၸူးယႂ်ႇယႂ်ႇၼမ်ၼမ်ၶႃႈ။ ၶႃႈ ၶႃႈ ၵျေးၸူးယႂ်ႇ ၵျေးၸူးယႂ်ႇယႂ်ႇၼမ်ၼမ်။ ဢႃႇယု 48 ဝၼ်းၸၼေႇၼေႃႈ။ ဢႃႇယု 48 သိတ်ႉငႃးလီလေးသႄႇသိတ်ႉ ၶျွၵ်ႉလီလေးသႄႇသိတ်ႉ။ ၵေႃႉၼႆႉ တၢင်ႇသွမ်းတေႃႇဢသၢၵ်ႈၸေႈၼႃႇ။ ၵူၼ်းဢႃႇယု 48 ဝၼ်းၸၼေႇၼႆႉ တၢင်ႇသွမ်းတေႃႇသၢၵ်ႈၸေႈႁေၼႃႇ။ ပီၼႆႉ လွင်ႈဢမ်ႇပေႃးယူႇလီ ၸႂ်ၵေႃႈဢမ်ႇလီၼၼ်ႉၼႃႇၼေႃႈ ၸႂ်ၵေႃႈဢမ်ႇလီ ၸႂ်မႆႈ ၸႂ်ႁွၼ်ႉ ၸႂ်လိူတ်ႇ ၸႂ်မႆႈ ယဝ်ႉၵေႃႈ ဢမ်ႇၵျေႃႇ ဢမ်ႇပျေႃႇ ၵၢင်လႂ်ၵေႃႈ ႁမ်ႉတၢင်းမႆႈၼမ် ၼၼ်ႉၵေႃႈ လၢပ်ႈၵေႃႈ ႁမ်ႉမီးၼႃႇ ပီၼႆႉ ဢမ်ႇမီးလၢပ်ႈၵူၺ်း။ ပေႃႈသြႃႇလၢတ်ႈဝႃႈ ႁႂ်ႈတၢင်ႇသွမ်းတေႃႇဢသၢၵ်ႈၸေႈႁေၼႃႇ တၢင်ႇႁင်းၵူၺ်း တၢင်ႇႁင်းၵူၺ်း ႁဵတ်းႁင်းၵူၺ်း တၢင်ႇႁင်းၵူၺ်း ၵႂႃႇသိုဝ်ႉၶဝ်ႈၼဵဝ်မႃးႁေ ၵႂႃႇသိုဝ်ႉၶဝ်ႈၼဵဝ်မႃးႁေ 20 ဝၢတ်ႇ မႃးပၼ်ႈႁဵတ်းၵွၼ်ႈ ႁဵတ်းၵွၼ်ႈ ႁႂ်ႈလႆႈ 49 ၵွၼ်ႈ ယဝ်ႉၵေႃႈ သိုဝ်ႉမၢၵ်ႇၸွၵ်းမႃး 1 လူဝ်း မႃးၵွၵ်ႇ ဢဝ်ပိူၵ်ႇမၼ်းပႅတ်ႈႁေ ႁႂ်ႈပဵၼ်ၵိပ်ႇ ပဵၼ်ၵိပ်ႇ မၢၵ်ႇၸွၵ်း 49 ၵိပ်ႇ ၶဝ်ႈၼဵဝ် 49 ၵမ်း ၼမ်ႉၼိုင်ႈၵွၵ်းၼႃႇ ဢလူႇၽြႃးပဵၼ်ၸဝ်ႈ လူႇဝၼ်းၵိူတ်ႇၼၼ်ႉၼႃႇ လူႇဝၼ်းၸၼေႇၼၼ်ႉၼႃႇ လူႇဝၼ်းၸၼေႇ ပရိဝႃႇရ ဢႃႇယု ၼၵရ ၽုမိ ပေႃးၵႂႃႇၸုၼ်ႉပႅတ်ႈၼႆႁႃႉ ၵႂႃႇၸုၼ်ႉတၢင်းႁွင်ႇသိုဝ်ႈသိုဝ်ႈၼႃႇ ၵႂႃႇၸုၼ်ႉႁႂ်ႈတၢင်းႁွင်ႇသိုဝ်ႈသိုဝ်ႈ ပေႃးၵႂႃႇၸုၼ်ႉတၢင်းႁွင်ႇ လၢတ်ႈဝႃႈ ပဵၼ်မူင်ႈပဵၼ်မႅင်း ပဵၼ်ၼူၵ်ႉပဵၼ်ၼူ ပဵၼ်ၼႆႇပဵၼ်ၵႆႇ ပဵၼ်တူဝ်သတ်းမဵဝ်းလႂ် မႃးၵိၼ်ၶဝ်ႈဢၼ်ၶႃႈမႃးၸုၼ်ႉၼႆၵေႃႈ ႁႂ်ႈၶႃႈလႆႈၵုသူဝ်ႇၶႃႈ ဝႃႈၼႆၼႃႇ။ သူးတွင်းႁႂ်ႈယူႇလီၵိၼ်ဝၢၼ်တင်းပီႁႂ်ႈလႆႈ ၸူဝ်ႈၵေႃႈႁႂ်ႈလီ လၢပ်ႈၵေႃႈႁႂ်ႈလီၼႃႇ။ ၵူၼ်းလူႇဝၼ်းပုတ်ႉထႁူး ဢသၢၵ်ႈ 20 ပီ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 21 818 8 2 16 ၵိုတ်း 4 1 2 3 4။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 20 ပီၼႆႉၼႃႇ ႁဵတ်းၶဝ်ႈယႃႇၵူႉလူႇ သိုဝ်ႉပႃယဵၼ်ႇပွႆႇ 21 တူဝ် ယဝ်ႉၵေႃႈ တႆႈတဵၼ်းၸူဝ်ႈႁေၼႃႇ တႆႈတဵၼ်းၸူဝ်ႈႁေ။ ၵူၼ်းဝၼ်းသဝ် ဢသၢၵ်ႈ 50 ၼႃႇ ၵူၼ်းဝၼ်းသဝ် ဢသၢၵ်ႈ 50 သိတ်ႉငႃးလီလေးသႄႇသိတ်ႉ ၶျွၵ်ႉလီလေးသႄႇသိတ်ႉ လေးသႄႇသိတ်ႉ ၵိုတ်း 2 1 2 ၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 50 ပီၼႆႉ ၸူဝ်ႈလီ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ယူႇလီၵိၼ်ဝၢၼ်တင်းပီၼႃႇ။ တူဝ်ၵျေႃႇၸႂ်ၵျေႃႇ တႆးၵေႃႉလီ တႆးၵေႃႉလီ ၽၢတ်ႇၵၼ်ႁိုင် ဢဝ်ၶိုၼ်းႁူပ်ႉၵၼ်ၶိုၼ်း တႆးၵေႃႉမႂ်ႇၵေႃႈတေၼမ် ယဝ်ႉၵေႃႈ မီးၸိုဝ်ႈသဵင်လီ မီးၵူၼ်းၸွႆႈထႅမ် တေလႆႈဝႆႈၽြႃးမျၢတ်ႈ တေလႆႈဝႆႈ တေၵႂႃႇလႆႈ တေလႆႈၵႂႃႇဝႆႈမုၼ်ၸဝ်ႈမျၢတ်ႈ တေလႆႈၽြႃးလီ ၽြႃးၸၢတ်ႈၵဝ်ႇၸိူဝ်းၼႆႉ ပီၼႆႉ တၵ်းၶဝ်ႈမႃး ၶူဝ်းလီ ဢမူၺ်ႇၵဝ်ႇ ၶူဝ်းၵဝ်ႇၶူဝ်းမွၼ် ၸၢင်ႈၶဝ်ႈ ပီၼႆႉ လၢပ်ႈလီ ၸူဝ်ႈၵေႃႈလီ လၢပ်ႈၵေႃႈလီၼႃႇ။ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ ပေႃႈမႄႈပီႈၼွင်ႉၶဝ် ယိၼ်းၸူမ်းၼမ်ၼမ်ၶႃႈ ပေႃႈၸႃႉ သႃႇထု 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 သႃႇထု။ ပိူၼ်ႈတႅမ်ႈႁႂ်ႈၼႆၵႃႈ တႅမ်ႈသႃႇထုသၢမ်ၵမ်းၼႃႇလုၵ်ႈ တၢင်ႇၵုင်ႇသႅင်ဢဝ်ဝႃႈၼၼ်တႄႉ ၽႂ်ဢမ်ႇထုၵ်ႇၼီႈၽႂ်ဝႃႈ တၢင်ႇၵုင်ႇသႅင်ဢဝ်ဝႃႈ ပေႃးသႃႇထုသၢမ်ၵမ်းၼႆႉ သႃႇထု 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 သႃႇထုၼႆႉ ပွင်ႇဝႃႈ ၸူမ်းဢဝ် လီဢဝ် လီဢဝ် ၸူမ်းၼႃႇ ၸူမ်းဢဝ် လီဢဝ် ၼႆၼၼ်ႉၼႃႇ သႃႇထု သႃႇထုၼႆႉၼႃႇ။ မိူဝ်ႈပေႃႈသြႃႇ ၵႂႃႇႁဵတ်းမုၼ်ၸၢင်းၼႆႉ မိူဝ်ႈမီးၵုသူဝ်ႇလီ ၵၢမ်ႇလီ လႆႈၵႂႃႇႁဵတ်းမုၼ်ၸၢင်း ယဝ်ႉလႆႈၵႂႃႇၵျွၵ်ႉၵႂႃႇၸွမ်းၸဝ်ႈသြႃႇၶဝ် ၸဝ်ႈသြႃႇႁေႃးတြႃးၼိူဝ်ၵႃးၼႃႇ ၸဝ်ႈသြႃႇဝႃႈ သႃႇထုလႄႈ သႃႇထုလႄႈ ႁႂ်ႈၽွမ်ႉၵၼ်ဝႃႈ သႃႇထု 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 ၼႆဝႃႈ။ ပေႃးၸဝ်ႈသြႃႇႁေႃးသုတ်း ႁႂ်ႈၽွမ်ႉၵၼ်ဝႃႈၼၼ်။ လီတႄႉ ဝႃႈၼၼ်ၼႃႇ လီတႄႉ။ ဢၼ်ၼႆႉပဵၼ်ၵႂၢမ်းသြႃႇသမႃးသွၼ်ဝႆႉ။ ၵႂၢမ်းလီၵႂၢမ်းမျၢတ်ႈ သျႄးယဝ်ႉၶႃႈ။ ၵူၼ်းဝၼ်းၵျႃႇသပတေး ဢႃႇယု 30 ပီၼေႃႈ။ วันพฤหัสบดี อายุ 30 ปี ดีไหมครับ 8 3 24၊ 8 3 24 မီး 6။ วันพฤหัส 1 2 3 4 5 6 ၼႃႇ။ คนเกิดวันพฤหัสบดี อายุ 30 ปี ปีนี้จะมีปากมีเสียง มีการทะเลาะเบาะแว้งกันตลอดทั้งปี ฉะนั้นขอให้ใจเย็นๆ ขอให้ระวังการเจรจา หรืออยู่ในบ้านก็ให้ระวังการพูดจากับคนรอบข้าง จะมีปากมีเสียงขึ้นง่ายมากๆ ฉะนั้นก็ระวังปากนะ ปีนี้นะ ถ้าระวังก็จากหนักเป็นเบาเนาะ จากหนักเป็นเบา။ ขอบคุณครับ။ ဝၼ်းတၼင်းၼူၺ် ဢႃႇယု 24 တူၺ်းပၼ်ၽွင်ႈၶႃႈ။ 8 3 24 ၼေႃႈ။ 1 2 3 4 5 6 7 8။ ၵူၼ်းဝၼ်းတၼင်းၼူၺ် ဢသၢၵ်ႈ 24 ၼႆႉ တၢင်ႇသူမ်ႈတေႃႇသၢၵ်ႈၸေႇႁေၼႃႇ။ ပီၼႆႉ မီးလၢပ်ႈၵူၺ်း။ ပီၼႆႉၵေႃႈ ပႆႇလီ၊ ပီၼႃႈၵေႃႈ ပႆႇလီၼႃႇ။ 2 ပီၼႆႉ ဢမ်ႇလီၵူၺ်း။ ဢႃႇယု 24 ၵေႃႈ ဢမ်ႇလီ၊ ဢႃႇယု 25 ၵေႃႈ ဢမ်ႇပႆႇလီ၊ ဢႃႇယု 26 ပုၼ်ႉၼေႃႈ ၸင်ႇၵွႆႈလီၼႃႇ။ ဢႃႇယု 45 ၵျႃႇသပတေးဝႃႈ။ ဢႃႇယု 45 ဝၼ်းၵျႃႇသပတေးၼေႃႈ။ သိတ်ႉငၢႆႈလီလီသေ ၵိုတ်းတူဝ်ႁႃႈ။ 1 2 3 4 5။ ၵူၼ်းဝၼ်းၵျႃႇသပတေး ဢႃႇယု 45 ပီၼႆႉ တေလႆႈၽူဝ်ၼႃႇ၊ ပီယိင်းတေလႆႈၽူဝ်ၼႃႇ၊ ပီလႆႈ တေလႆႈၽူဝ် တေလႆႈတႅင်ႇငၢၼ်းၼႃႇ။ ၸူဝ်ႈၵေႃႈလီ လၢပ်ႈၵေႃႈလီ တၢင်းႁၵ်ႉၵေႃႈလီ၊ ပေႃးမီးယဝ်ႉၵေႃႈ ၼႃႈႁိူၼ်းလီ၊ ပေႃးဢမ်ႇပႆႇမီးၵေႃႈ တေလႆႈၼႃႈႁိူၼ်းၼေႃႈ ပီၼႆႉ တေလႆႈပဵၼ်ၵူပ်ႉပဵၼ်ၵူႈယဝ်ႉၼႃႇ။ ပေႃးဝႃႈမီးယူႇၼႆၵေႃႈ ၼႃႈႁိူၼ်းလီဢေႃႈ ပီၼႆႉ။ ဝၼ်းၵျႃႇသပတေး ဢသၢၵ်ႈ 24၊ ၵျႃႇသပတေး ဢသၢၵ်ႈ 24၊ 8 3 24၊ 1 2 3 4 5 6 7 8။ ၵျႃႇသပတေး ဢသၢၵ်ႈ 24 ပီၼႆႉ လႆႈသတိ ၶူဝ်းလဵင်းႁၢႆ၊ လႆႈသတိ လူမ်ႉလူတ်ႉ လူတ်ႉတမ် လူတ်ႉၸူၼ်း၊ လႆႈသတိ ၶူဝ်းၶွင်ႁၢႆ၊ လႆႈၸႂ်သုၵ်ႉသၵ်ႉ တၢင်းသုၵ်ႉၸႂ် မႆႈၸႂ်ၼမ်။ ယဝ်ႉၵေႃႈ မီးပိူၼ်ႈထၢင်ႇထိူမ်ၼႃႇ ထၢင်ႇၽိတ်းၼႃႇ၊ မီးပိူၼ်ႈသႄႉပိူၼ်ႈၼႄး ၵႂၢမ်းဢမ်ႇၸိုဝ်ႈဢမ်ႇၸႂ်ႈၵေႃႈ ၸၢင်ႈလႆႈယိၼ်း၊ ၶၢဝ်ႇဢမ်ႇၸိုဝ်ႈဢမ်ႇၸႂ်ႈၵေႃႈ ၸၢင်ႈလႆႈယိၼ်း။ ႁဝ်းဢမ်ႇလႆႈႁဵတ်း ပိူၼ်ႈဝႃႈႁဝ်းႁဵတ်းဢိူဝ်ႈ၊ ပိူၼ်ႈဝႃႈႁဝ်းဢမ်ႇၽိတ်း ပိူၼ်ႈဝႃႈႁဝ်းၽိတ်းဢိူဝ်ႈ၊ ႁဝ်းဢမ်ႇလႆႈလၵ်ႉ ပိူၼ်ႈၵေႃႈၼႄးႁဝ်းလၵ်ႉၶႃႈၼႆ။ ပေႃးၸိူင်ႉၼၼ် ၵူၼ်းၵေႃႉၼႆႉၵေႃႈ လူဝ်ႇတႆႈတဵၼ်းၸူဝ်ႈႁေ ၸူဝ်ႈဢမ်ႇလီၼႃႇ ပီၼႆႉၼႃႇ။ ၸူဝ်ႈဢမ်ႇလီၶႃႈ တႆႈတဵၼ်းၸူဝ်ႈႁေလႃႈ။ ၵူၼ်းဝၼ်းၵျႃႇသပတေး ဢသၢၵ်ႈ 24 ၼႆႉၼႃႇ။ သႃႇထု သႃႇထုၶႃႈလႄႈ သႃႇထုသၢမ်ၵမ်းၼႃႇ။ မႂ်ႇသုင်ၶႃႈ ပေႃႈသြႃႇ ၵၢင်လႄႈ။ ယွၼ်းသူးႁႂ်ႈတူဝ်ၸႂ် ႁႂ်ႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၼေႃႈ။ သႃႇထု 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 သႃႇထုၶႃႈ သႃႇထု သႃႇထု။ မႂ်ႇသုင်ၶႃႈ ၵူၼ်းဝၼ်းသဝ် ဢသၢၵ်ႈ 30 ၼေႃႈ။ ၵူၼ်းဝၼ်းသဝ် ဢသၢၵ်ႈ 30 သိတ်ႉငႃးလီ သိတ်ႉလေးလီ သိတ်ႉသုံးလီ 24 ၼေႃႈ။ 8 1 8 8 2 16 8 3 24 24 ၵေႃႈ ၵိုတ်း 6 ၼေႃႈ။ ၵိုတ်း 6 သမ်ႉၵိူတ်ႇဝၼ်းသဝ်ၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 30 ပီၼႆႉ ပေႃးပဵၼ်ၵူၼ်းၸၢႆးၵေႃႈလႆႈမေးၼႃႇ၊ ပေႃးပဵၼ်ၽူႈယိင်းၵေႃႈလႆႈၽူဝ်ၼႃႇ၊ ပေႃးပဵၼ်ၽူႈယိင်းၵေႃႈလႆႈၽူဝ်၊ ပေႃးပဵၼ်ၵူၼ်းၸၢႆးၵေႃႈလႆႈမေး။ ပဵၼ်ၵျူဝ်ႇလၢပ်ႈလီၼႃႇ၊ ၵျူဝ်ႇၵေႃႈလီ လၢပ်ႈၵေႃႈလီ၊ ၵၢၼ်ငိုၼ်းလီ ၵၢၼ်ငၢၼ်းလီ၊ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၵႂႃႇတၢင်းလႂ်ၵေႃႈ လွတ်ႈၽေးၶႃႈ တင်းပီၼႃႇ။ သႃႇထု သႃႇထုလႄႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 51။ ဢိူၺ်း ဢီႈသင်မႃးၶမ်ၶေႃးၼႃႇ။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 21 ၼေႃႈ။ 8 1 8 8 2 16 မီးႁႃႈၼေႃႈ၊ မီးႁႃႈ။ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းပုတ်ႉထႁူး ပီၼႆႉၼႃႇ ၵျူဝ်ႇၵေႃႈလီ လၢပ်ႈၵေႃႈလီ၊ ပေႃးပဵၼ်ၵူၼ်းၸၢႆးၵေႃႈလႆႈမေး၊ ပေႃးပဵၼ်မႄႈယိင်းၵေႃႈလႆႈၽူဝ်၊ ပေႃးႁႃငိုၼ်းၵေႃႈလႆႈငိုၼ်းၼႃႇ၊ ၵျူဝ်ႇၵေႃႈလီ လၢပ်ႈၵေႃႈလီ၊ ၵႂႃႇတၢင်းလႂ်ၵေႃႈလွတ်ႈၽေးၼႃႇ၊ ယူႇလီၵိၼ်ဝၢၼ်တင်းပီ၊ တူဝ်ၵျေႃႇၸႂ်ၵျေႃႇ တူဝ်ၶျၢမ်းသႃႇၸႂ်ၶျၢမ်းသႃႇတင်းပီၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီတင်းပီၶႃႈၼႃႇ၊ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီၶႃႈ။ သႃႇထု သႃႇထုလႄႈ။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 21 ၼႃႇ။ သႃႇထု သႃႇထု သၢမ်ၵမ်းၼႃႇ၊ တႅမ်ႈသႃႇထု သၢမ်ၵမ်းၼႃႇ။ တၢင်ႇၵုင်ႇသႅင် ပေႃးဢမ်ႇတၢင်ႇၵုင်ႇသႅင်ၼႆ ထုၵ်ႇၼီႈ 500 ၸၢတ်ႈဝႃႈ ပိူၼ်ႈဝႃႈ။ ပေႃးႁဵတ်းသင်ၵေႃႈ တွင်ႈမီးၵုင်ႇသလႃႇ။ ပေႃးယူႇၸမ်ၵၼ်ၼႆ ပိူၼ်ႈဝႃႈ ၶႂ်ႈသႂ်ႇၵေႃႈသႂ်ႇ၊ သႂ်ႇၼိုင်ႈမူး ၼိုင်ႈပေႇ ၼိုင်ႈပျႃး ႁႃႈပျႃး ၸဵတ်းပျႃး သႂ်ႇၵေႃႈလႆႈၼႆ ပေႃးယူႇၸမ်ၵၼ်။ ဢၼ်ၼႆႉ တေႃႈလဵဝ်ၼႆႉၵေႃႈ ယိၼ်းသဵင်ၵၼ်ၵေႃႈ ဢမ်ႇႁၼ်ၼႃႈၵၼ်ၼႃႇ ၼႃႇ။ ပေႃးၸိူင်ႉၼၼ်ၵေႃႈ ယွၼ်းဢဝ်တူဝ်လိၵ်ႈၼိုင်ႈတူဝ် တၢၼ်ႇၽြႃးၼိုင်ႈသူႇ ယွၼ်းႁႂ်ႈသူၸဝ်ႈတႅမ်ႈဝႃႈ သႃႇထု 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 ၼႆ သၢမ်ၵမ်း ၵေႃႈပေႃးၸႂ်ဢဝ် ပဵင်းၸႂ်ဢဝ်ၼႃႇ ပဵင်းၸႂ်ဢဝ်ၶႃႈ။ မႂ်ႇသုင်ၶႃႈ လုင်းသြႃႇ။ ၵူၼ်းဝၼ်းၽတ်း ဢသၢၵ်ႈ 48 ၼေႃႈ။ သိတ်ႉငႃးလီ 48၊ ၶျွၵ်ႉလီ 48၊ 48။ ဢသၢၵ်ႈ ၵူၼ်းဝၼ်းၽတ်း ဢသၢၵ်ႈ 48 ၼႆႉ ပီၼႆႉ တၢင်ႇသွမ်းတေႃႇသၢၵ်ႈၸေႊႁေၼႃႇ၊ တၢင်ႇသွမ်းတေႃႇသၢၵ်ႈၸေႊ၊ တၢင်ႇႁင်းၵူၺ်း တၢင်ႇႁင်းၵူၺ်း တၢင်ႇႁင်းၵူၺ်းၼေႃႈ။ ပရိဝႃႇရ ဢႃႇယု ၼၵရ ၽုင်ႇမိ။ ပေႃးတၢင်ႇဢဝ် ဢဝ်ၵႂႃႇၸုၼ်ႉတၢင်းၸဵင်ႇႁွင်ႇဝၼ်းဢွၵ်ႇၼႃႇ။ ပေႃးတၢင်ႇယဝ်ႉၼႆ ၵႂႃႇၸုၼ်ႉပႅတ်ႈတၢင်းၸဵင်ႇႁွင်ႇဝၼ်းဢွၵ်ႇ။ ပေႃးၵႂႃႇၸုၼ်ႉၼႆ လၢတ်ႈဝႃႈ ၵႃႈပဵၼ်ၼူၵ်ႉမႃးၵိၼ် ပဵၼ်ၼူၵ်ႉ ပဵၼ်ၼူ ပဵၼ်ၼႆႇ ပဵၼ်ၵႆႇ ပဵၼ်ၸွၼ်ႈ ပဵၼ်မူင်ႈ ပဵၼ်မႅင်း ပဵၼ်မူတ်ႉ ပဵၼ်မႅင်း မႃးၵိၼ်ၶဝ်ႈၽၵ်း ဢၼ်တီႈၶႃႈတၢင်ႇသွမ်းတေႃႇႁေ မႃးၸုၼ်ႉၼႆႉၼႃႇ။ ဢီႈသင်မႃးၵိၼ်ၵေႃႈယဝ်ႉ ႁႂ်ႈၶႃႈလႆႈၵုသူဝ်ႇၶႃႈၼႆႉၼႃႇ။ ၼႂ်းၵႃႈၼႃႈၵေႃႈ ႁႂ်ႈၶႃႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မီးတူဝ်ၶျၢမ်းသႃႇ မီးၸႂ်ၶျၢမ်းသႃႇ တလွတ်ႇတင်းပီၶႃႈ ဝႃႈၼႆၼႃႇ။ ႁဵတ်းၼၼ်ၼႆၵေႃႈ လီဝႃႈၼႃႇ။ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ ႁၢဝ်ၼွၼ်း ႁၢဝ်ၼွၼ်း။ ဢၢပ်ႇၼမ်ႉၵိူဝ်ၼႆႉ ၶႂ်ႈၼွၼ်းတႄႉတႄႉ ဢၢပ်ႇၼမ်ႉၵိူဝ် သဵပ်ႇၼမ်ႉမႆႈဝႆႉ ၵမ်းၵိၼ်ၼမ်ႉၼႆႉၵွၵ်း။ သဝတ်ႉတီး သဝတ်ႉတီးၶႃႈ ၵိူတ်ႇၼႂ်းဝၼ်းၸၼ် ဢႃႇယု 41 ပီ ပီ ดีหรือเปล่าคะ อายุ 41 ปีนี่ ดีมากๆ เนอะ คนวันจันทร์ อายุ 41 ปีนะ ปีนี้ดวงดี การงานดี การเงินดี ความรักดี ครอบครัวมีความสุขตลอดทั้งปี การเดินทางไปที่ไหนก็เดินทางปลอดภัยครับ ดีทุกอย่างครับ ขอบคุณครับ ၵူၼ်းဝၼ်းသဝ် ဢသၢၵ်ႈ 30 ၼေႃႈ။ ၵူၼ်းဝၼ်းသဝ် ဢသၢၵ်ႈ 30၊ 8 3 24 ၵိုတ်းတူဝ် 6၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသဝ် ဢသၢၵ်ႈ 30 ပီၼႆႉ ပေႃးပဵၼ်ၵူၼ်းၸၢႆးၵေႃႈလႆႈမေး ပေႃးပဵၼ်မႄႈယိင်းၵေႃႈလႆႈၽူဝ်။ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ ၵႂႃႇတၢင်းလႂ်ၵေႃႈလွတ်ႈၽေး မီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ တလွတ်ႇတင်းပီၶႃႈ။ ၵူၼ်းဝၼ်းသဝ် ဢႃႇယု 30 ပီ လီၵူႈမဵဝ်းၶႃႈ လီၵူႈတၢင်း လီၵူႈလွင်ႈၶႃႈၼႃႈ။ ယိၼ်းၸူမ်းၸွမ်းၶႃႈ ၶွပ်ႈၶုၼ်းၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 48၊ ၵူၼ်းဝၼ်းၸၼ် ဢသၢၵ်ႈ 48၊ သိတ်းငႃး လီသႄႇ သိတ်းၶဵဝ် လီသႄႇ သိတ်း ၵိုတ်းတူဝ် 8၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ လူဝ်ႇ ၵူၼ်းဝၼ်းၸၼ် ဢသၢၵ်ႈ 48 ပီၼႆႉ တၢင်ႇသွမ်းတေႃႇသၢၵ်ႈၸေႈၼႃႈ။ ဢဝ်ၶဝ်ႈၼဵဝ်မႃးပၼ်ႁဵတ်းၵွၼ်ႈ 49 ၵွၼ်ႈ သိုဝ်ႉမၢၵ်ႇၸွၵ်းမႃးႁႂ်ႈ ပွၵ်ႇပဵၼ်ၵိပ်ႇပဵၼ်ၵိပ်ႇ 49 ၵိပ်ႇ ယဝ်ႉၵေႃႈ ၼမ်ႉႁႂ်ႈၵွၵ်း တၢင်ႇသွမ်းတေႃႇသၢၵ်ႈၸေႈ။ တၢင်ႇၼႂ်းဝၼ်းၵိူတ်ႇၼၼ်ႉၼႃႈ၊ ၵိူတ်ႇဝၼ်းၸၼ်ၵေႃႈ တၢင်ႇဝၼ်းၸၼ်။ ပေႃးတၢင်ႇယဝ်ႉၼႆၵေႃႈ ၵႂႃႇၸုၼ်ႉ ပရိဝႃႇရ ဢႃႇယု ၼၵရ ၽုင်ႇမိ။ ဢဝ်ၵႂႃႇၸုၼ်ႉပႅတ်ႈ တၢင်းၸဵင်ႇၸၢၼ်းဝၼ်းတူၵ်းၼႃႈ။ ပေႃးၵႂႃႇၸုၼ်ႉပႅတ်ႈ ၸဵင်ႇၸၢၼ်းဝၼ်းတူၵ်းၵေႃႈ လၢတ်ႈဝႃႈ ၵႃႈပဵၼ်မူတ်ႉမႃးၵိၼ် မူင်ႈမႅင်းမႃးၵိၼ် ၼူၵ်ႉၼႆႇၵႆႇၸွၼ်ႈမႃးၵိၼ်ၵေႃႈယဝ်ႉ ၶဝ်ႈသွမ်းတေႃႇၶႃႈၼႆႉၼႃႈ။ ၶႃႈမႃးၸုၼ်ႉလူႇၵၼ်ၼႆၵေႃႈ ၽႂ်ဢီႈသင်မႃးၵိၼ်ၵေႃႈ ႁႂ်ႈၶႃႈလႆႈၵုသူဝ်ႇသေၵမ်းၶႃႈ။ ၵဝ်ၶႃႈၸိုဝ်ႈဝႃႈၸိူင်ႉၼႆၸိူင်ႉၼႆ ႁႂ်ႈၶႃႈလႆႈယူႇလီၵိၼ်ဝၢၼ်တင်းပီ ယူႇလီလၢပ်ႈလီ မီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ တလွတ်ႇတင်းပီသေၵမ်းၶႃႈ ဝႃႈၸိူင်ႉၼႆၼႃႈ။ သူးတွင်းဢဝ်ဝႆႉဢဝ်လႃႈ လီဝႃႈၼႃႈ။ ขอให้อาจารย์ดูดวงมีโชคมีลาภ มีสุขภาพแข็งแรง มีเงินมีทอง เงินไหลมาเทมา สาธุ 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 ขอบคุณครับ ขอบคุณมากๆ ครับ ขอบคุณครับ ၵူၼ်းၵိူတ်ႇဝၼ်းပုတ်ႉ ဢသၢၵ်ႈ 23 ၼေႃႈ။ ၵူၼ်းၵိူတ်ႇဝၼ်းပုတ်ႉ ဢသၢၵ်ႈ 23၊ 8 2 16၊ 8 1 8၊ 8 2 16၊ 8 3 24၊ 8 1 8၊ 8 2 16 ၼေႃႈ၊ ၵိုတ်း 4 5 6 7 ၼႃႈ၊ ၵိုတ်းတူဝ် 7၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းၵိူတ်ႇဝၼ်းပုတ်ႉ ဢသၢၵ်ႈ 23 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ၊ ပေႃးပဵၼ်ၵူၼ်းၸၢႆးၵေႃႈလႆႈမေး ပေႃးပဵၼ်မႄႈယိင်းၵေႃႈလႆႈၽူဝ်၊ ပေႃးပဵၼ်ၵူၼ်းၵႃႉၵေႃႈၵႃႉၶၢႆလီ ပေႃးပဵၼ်ၵူၼ်းႁႃငိုၼ်းၵေႃႈလႆႈငိုၼ်းလီ၊ ၵႂႃႇတၢင်းလႂ်ၵေႃႈ ၵႂႃႇလွတ်ႈၽေး မႃးလွတ်ႈၽေးလီ ယူႇလီၵိၼ်ဝၢၼ် တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ တလွတ်ႇတင်းပီၶႃႈၼႃႈ။ လီတႄႉတႄႉၶႃႈ လီၵူႈတၢင်းၶႃႈၼႃႈ။ သႃႇထု သႃႇထု သၢမ်ၵမ်းၼႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 23 လီယဝ်ႉၼႃႈ။ ขอบคุณค่ะ ขอบคุณครับ ขอบคุณครับ မႂ်ႇသုင်ၶႃႈ မႂ်ႇသုင်ၶႃႈ။ ขอบคุณ ขอบคุณ သႃႇထု သႃႇထုၶႃႈ။ ၵူၼ်းဝၼ်းသဝ် ဢႃႇယု 42 ၼေႃႈ၊ ဢႃႇယု 42 ၼႆႉ သိတ်းငႃးလီလႄႈသႄႇ ၵိုတ်း သွင် ၼိုင်ႈ သွင်။ ၵူၼ်းဝၼ်းသဝ် ဢႃႇယု 42 ပီ ပီၼႆႉ လၢပ်ႈမီးတၢင်းတူၵ်းသိုဝ်ႈသိုဝ်ႈၼႃႈ၊ လၢပ်ႈမီးတၢင်းတူၵ်း။ ပေႃးၵႂႃႇသိုဝ်ႉႁူၺ်ၵေႃႈ ၵႂႃႇသိုဝ်ႉတၢင်းတူၵ်းၼႃႈ၊ ၵႂႃႇသိုဝ်ႉတီႈမႄႈယိင်းပွၵ်ႉပွၵ်ႉ တႃၵူမ်ၵူမ် ၼႃႈၽၢၵ်ႇမွၵ်ႈမွၵ်ႈ တူဝ်ဢမ်ႇသုင်ၼႃႇ တူဝ်တႅမ်ႇဝႆႉ ၵူၼ်းပွၵ်ႉၶၢဝ်လႅင်ဝႆႉၼႃႇ ၵႂႃႇသိုဝ်ႉတီႈၸိူင်ႉၼၼ်ၼႃႇ တီႈပွၵ်ႉထီႇၼႃႇ။ ၵူၼ်းဝၼ်းၽတ်း ဢမ်ႇၸႂ်ႈ ၵူၼ်းဝၼ်းသဝ်ၼႃႇ ဢသၢၵ်ႈ 42 ပီၼႆႉ ၵျူဝ်းၵေႃႈလီ လၢပ်ႈၵေႃႈလီ ၸိုဝ်ႈသဵင်ၵေႃႈလီ ၵူၼ်းၸွႆႈၵူၼ်းထႅမ်ၵေႃႈၼမ် တေလႆႈဝႆႈၽြႃးမျၢတ်ႈ တေလႆႈဝႆႈမုၼ်ၸဝ်ႈမျၢတ်ႈၼႃႇ တေလႆႈၽြႃးလီ တေလႆႈၶူဝ်းသွင်ႇလီၶဝ်ႈမႃး ၶွင်မီးၵႃႈမီးၶၼ်တေၶဝ်ႈ ပီၼႆႉတေမီးၵူၼ်းမႃးမႃးၼႃႇ ၵူၼ်းမႃးၵူၼ်းထွၵ်ႈၼႃႇ တေမီးၵူၼ်းႁၵ်ႉ တေမီးၵူၼ်းၸွႆႈလိူဝ်တင်းပီၶႃႈ။ ၵျူဝ်းလီလၢပ်ႈလီတင်းပီၶႃႈၼႃႇ လီၵူႈမဵဝ်းၶႃႈ လီၵူႈတၢင်းၶႃႈ။ ၸူမ်းၶႃႈ ၶွပ်ႈၶုၼ်းၼမ်ၼမ်ၶႃႈ သႃႇထု သႃႇထု။ ၵူၼ်းဝၼ်းၽတ်း ဢႃႇယု 35 35 သိတ်ႉလႄးလီ တူင်းသၼိတ်ႉ ၵိုတ်းသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းၽတ်း ဢသၢၵ်ႈ 35 ပီၼႆႉ ၵျူဝ်းလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ ၵႂႃႇတၢင်းလႂ်ၵေႃႈလွတ်ႈၽေး ၵႂႃႇလွတ်ႈၽေး မႃးလွတ်ႈၽေးလီ လီၵူႈမဵဝ်းၶႃႈၼႃႇ။ သႃႇထု သႃႇထုၶႃႈ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 33 ၼႃႇ ၵူၼ်းဝၼ်းၽတ်း ဢသၢၵ်ႈ 33 ပီၼႆႉ ၵျူဝ်းၵေႃႈလီ လၢပ်ႈၵေႃႈလီ ၸိုဝ်ႈသဵင်ၵေႃႈလီ ၵူၼ်းႁၵ်ႉၵေႃႈၼမ် တေလႆႈၵႂႃႇဝႆႈၽြႃးမျၢတ်ႈ တေလႆႈဝႆႈမုၼ်ၸဝ်ႈမျၢတ်ႈ တေလႆႈၽြႃးၵဝ်ႇ တေလႆႈဢမူၺ်ႇ ၸိုဝ်ႈသဵင်လီ ၵူၼ်းႁၵ်ႉၼမ် ၵူၼ်းၸွႆႈလိူဝ်ၵေႃႈၼမ်ၶႃႈ။ ၵူၼ်းဝၼ်းပုတ်ႉ ဢႃႇယု 27 8 3 24 မီးသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းပုတ်ႉ ဢႃႇယု 27 ပီ ပီၼႆႉ ၵျူဝ်းၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီ ပေႃးဢမ်ႇပႆႇမီးၽူဝ်ၵေႃႈ တေလႆႈၽူဝ် ပေႃးဢမ်ႇပႆႇမီးမေးၵေႃႈ တေလႆႈမေးၶႃႈၼႃႇ။ ၵျူဝ်းလီလၢပ်ႈလီတင်းပီၶႃႈ။ ၵူၼ်းဝၼ်းၵျႃႇသပတေးၼေႃႈ ဢသၢၵ်ႈ 47 ၼေႃႈ ဢသၢၵ်ႈ 47 ၵိုတ်းတူဝ်ၸဵတ်း ၵိုတ်းတူဝ်ၸဵတ်းၼေႃႈ ဝၼ်းၵျႃႇသပတေးၼေႃႈ လွင်ႈၸႂ်ႁႃႉ။ ဝၼ်းၵျႃႇသပတေး 47 ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပီၼႆႉလီယူႇၶႃႈ။ ၵူၼ်းဝၼ်းၵျႃႇတေး ဢသၢၵ်ႈ 47 ပီၼႆႉ ၵျူဝ်းၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၶွပ်ႈၶူဝ်းလီ ၼႃႈႁိူၼ်းလီ။ ၵူၼ်းဝၼ်းၸၼ် ဢသၢၵ်ႈ 37 8 3 24 8 4 32 ၵိုတ်းတူဝ်ႁႃႈ ၵိုတ်းတူဝ်ႁႃႈၼေႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၸၼ် ဢသၢၵ်ႈ 37 ပီၼႆႉ ၵျူဝ်းၵေႃႈလီ ၵျူဝ်းၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ ၵႂႃႇတၢင်းလႂ်ၵေႃႈလွတ်ႈၽေးၶႃႈ ၵႂႃႇလွတ်ႈၽေးမႃးလွတ်ႈၽေး လီတင်းပီၶႃႈၼႃႇ လီတႄႉတႄႉၶႃႈ။ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 30 8 1 8 8 2 26 8 3 24 24 ၵေႃႈ ၵိုတ်းတူဝ်ႁူၵ်းၼေႃႈ ၵိုတ်းတူဝ်ႁူၵ်း။ ၵူၼ်းဝၼ်းၸၼ် ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 30 ၼႃႇ ပီၼႆႉ သိၼ်ဝႆႉသတိၼႃႇ သိၼ်လူႉ ပီၼႆႉ သိၼ်လူႉ ၵေႃႈ ၵႂႃႇၼွၼ်းၸွမ်းမေးပိူၼ်ႈၼၼ်ႉၼႃႇ ၼႃႇ။ ပေႃးပဵၼ်မႄႈယိင်းၵေႃႈ ၵႂႃႇၼွၼ်းၸွမ်းၽူဝ်ပိူၼ်ႈ၊ ပေႃးပဵၼ်ၵူၼ်းၸၢႆးၵေႃႈ ၵႂႃႇၼွၼ်းၸွမ်းမေးပိူၼ်ႈ။ ၽိတ်းသိၼ်ၽိတ်းထမ်းၼႃႇ ပီၼႆႉၼႃႇ လႆႈသတိတႄႉတႄႉၼႃႇ။ ၽိတ်းသိၼ်ၽိတ်းထမ်း ယွၼ်ႉဢၼ် လႆႈသတိၼၼ်ႉၵႃႈၼႃႇ။ ဝႆႉသတိတႄႉတႄႉ ပေႃးဝႃႈ ပေႃးသတိၵေႃႈ မၼ်းပဵၼ်ၵႃႈ။ ပေႃးပဵၼ်ၵူၼ်းၸၢႆးၵေႃႈ ယႃႇပေဝီႇယႃႉၶျေႃႉၼႃႇ ႁႂ်ႈသတိတူဝ်။ ပေႃးပဵၼ်မႄႈယိင်းၵေႃႈ ယႃႇပေဝီႇရိယၶျေႃႉ ႁႂ်ႈသတိတူဝ် ယူႇႁၢင်ႇႁၢင်ႇ ယူႇသတိ ၵႂႃႇသတိ မႃးသတိၼႃႇ ၼႂ်းပီၼႆႉ မီးလွင်ႈ ဢၼ်တေမႃးယႃႉ ဢၼ်တေမႃးၼႂ်းပီၼႆႉဢႃႈ။ ပေႃးသိုဝ်ႉထီႇ ႁႂ်ႈသိုဝ်ႉတီႈ ၵူၼ်းယိင်း ႁၢင်ႈၸႃႉ ႁၢင်ႈၸႃႉၼႃႇ ပဵၼ်ၵူၼ်းၶၢႆထီႇ ႁၢင်ႈၸႃႉ ပီးပီးလမ်လမ် ပီးပီးပွၵ်ႉပွၵ်ႉ လမ် ႁၢင်ႈၸႃႉ ႁၢင်ႈၸႃႉၼႃႇ သိုဝ်ႉၸိူင်ႉၼၼ်ၼႃႇ တေလႆႈလၢပ်ႈၼႃႇ။ သိုဝ်ႉထီႇ ဢႅင်ႇၵေႃႈ ပဵၼ်ဝႂ်ၵေႃႈလႆႈ သိုဝ်ႉထီႇ ပိူၼ်ႈတႅမ်ႈၶၢႆၵေႃႈလႆႈယူႇၼႃႇ။ ၼႆႉၵေႃႈ ႁဵတ်းၶဝ်ႈယႃႇၵူႉလူႇ ပွႆႇပႃယဵၼ်ႇ 31 တူဝ် တဵၵ်းၶမ်းၽြႃး 31 ၽႅၼ်ႇ ႁဵတ်းတႄႉတဵၼ်းၸူဝ်ႈႁေ ဢၼ်ၼႆႉ ပေႃးၶႅမ်ႉပီၼႆႉ ၵေႃႈလႆႈႁေႃးၼမ်ဢိတ်းၼိုင်ႈ။ မႂ်ႇသုင်ၶႃႈ ပေႃႈသြႃႇ ၵိူတ်ႇဝၼ်းတိတ်ႉ ဢသၢၵ်ႈ 39 ၼႃႇ။ 8 3 24၊ 8 4 32 ၵိုတ်းတူဝ်ၸဵတ်း တူဝ်ၸဵတ်း ၵိူတ်ႇဝၼ်းတိတ်ႉ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းသွင်ၵေႃႉၼႆႉ ႁေႃးမိူၼ်ၵၼ်လီလီ။ ၵေႃႉၼႆႉၵေႃႈ ၵိူတ်ႇဝၼ်းတိတ်ႉ ဢသၢၵ်ႈ 39။ ဢၼ်ၼႆႉ ၸူမ်လီၸႃႉ၊ ၼႂ်းပီၼႆႉ ၸူမ်လီလႄႈ တေမီးတၢင်းပဵၼ်တီႈတွင်ႉ ပဵၼ်ၶူမ်း ပဵၼ်တွင်ႉၸဵပ်း ယေႃးၵႃႇ တေပဵၼ်တီႈတွင်ႉၶႃႈ။ ယႃႇပေၵႂႃႇလဵၼ်ႈၼမ်ႉယႂ်ႇၼမ်ႉလူင်၊ ယႃႇပေၶီႇႁိူဝ်း၊ ယႃႇပေၵႂႃႇၺွပ်းပူၺွပ်းပႃၸွမ်းပိူၼ်ႈၼႃႇ၊ မီးၽေးတီႈၼမ်ႉဢႃႈ။ ဢၼ်ၼႆႉၵေႃႈ ၵူၼ်းဝၼ်းတိတ်ႉ ဢသၢၵ်ႈ 39 ပီၼႃႇ။ ပွႆႇပႃ ဢသၢၵ်ႈၸေႈၼႃႇ၊ ပွႆႇ 40 တူဝ် ပွႆႇပႃ ႁဵတ်းၶဝ်ႈယႃႇၵူႉလူႇ တဵၵ်းၶမ်းၽြႃးပဵၼ်ၸဝ်ႈ 40 ၽႅၼ်ႇ ႁေယဝ်ႉၵေႃႈ မီးၸူဝ်ႈႁေ ၵေႃႈ ၸၢၵ်ႇၼၵ်းပဵၼ်ဝဝ်ၼႃႇ၊ ဢၼ်တီႈၼၵ်းၼၵ်းၵေႃႈ တေပဵၼ်လွင်ႈဝဝ်ဝဝ်ၵႂႃႇၼႃႇ။ မႂ်ႇသုင်ၶႃႈ ပေႃႈသြႃႇ၊ ၼႂ်းလိူၼ် 4 မႂ်ႇ ၶႂ်ႈၶိုၼ်ႈႁိူၼ်းမႂ်ႇ။ ဢၼ်ၼႆႉ လူဝ်ႇထၢမ်မႃးတၢင်းၵျၢမ်းဢိူဝ်ႈ၊ ထၢမ်တၢင်းၼႆႉ ဢမ်ႇလႆႈၶႃႈ။ ပေႃးဝႃႈ ၶိုၼ်ႈႁိူၼ်းမႂ်ႇၼႆ လႆႈတူၺ်းၼမ်ၼႃႇၶႃႈ၊ တူၺ်းဝၼ်းၵိူတ်ႇ ယဝ်ႉၵေႃႈ တူၺ်းၽီၵိၼ်၊ တူၺ်းဝၼ်းမူၺ်ႉ၊ တူၺ်းမႄႈၶၢမ်ႇ၊ ယဝ်ႉၵေႃႈ တူၺ်းဝၼ်းၶိုၼ်ႈႁိူၼ်းမႂ်ႇၼႆ လႆႈတူၺ်းၼမ်ၼႃႇၶႃႈ။ ဢၼ်ၼႆႉ ထၢမ်ၼႂ်းထၢႆႇထွတ်ႈသူတ်ႉတႄႉ မၼ်းဢမ်ႇမႅၼ်ႈတီႈၶႃႈ၊ လူဝ်ႇထၢမ်ၼႂ်းၽူင်းၶႃႈ။ ၵၢၼ်ၶိုၼ်ႈႁိူၼ်းမႂ်ႇၶဝ် ၵၢၼ်မင်ႇၵလႃႇသွင်ႇတႅင်ႇငၢၼ်းၶဝ် ၸိူဝ်းၼႆႉ တေလႆႈထၢမ်ၼႂ်းၽူင်းၶႃႈ၊ ထၢမ်ၼႂ်းၼႆႉ ဢမ်ႇလႆႈၶႃႈၼႃႇ။ မၼ်းလႆႈတူၺ်းၼမ်ၼႃႇၶႃႈၼေႃႈ။ မႂ်ႇသုင်ၶႃႈ၊ ယိၼ်းၸူမ်းၼမ်ၼမ်ၶႃႈ။ မႂ်ႇသုင်ၶႃႈ၊ မႂ်ႇသုင်ၶႃႈ။ မႂ်ႇသုင်ၶႃႈ၊ ၵိူတ်ႇဝၼ်းသဝ်ၼႃႇ၊ ဢသၢၵ်ႈ 22 ဝႃႈ၊ 8 1 8၊ 8 2 16 ၵေႃႈ ၵိုတ်း 4 5 6၊ 6 ၵိုတ်းဝၼ်းသဝ်၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းၵိူတ်ႇဝၼ်းသဝ် ဢသၢၵ်ႈ 22 ပီၼႆႉ လႆႈၽူဝ်ၼႃႇ။ ပေႃးပဵၼ်မႄႈယိင်းၵေႃႈ လႆႈၽူဝ်၊ ပေႃးပဵၼ်ၵူၼ်းၸၢႆးၵေႃႈ လႆႈမေးၼႃႇ။ ၸူဝ်ႈၵေႃႈလီ လၢပ်ႈၵေႃႈလီ တၢင်းႁၵ်ႉၵေႃႈလီ ငိုၼ်းၶမ်းၵေႃႈလီ ၵႂႃႇတၢင်းလႂ်ၵေႃႈ လွတ်ႈၽေး မီးၵူၼ်းႁၵ်ႉ ၵူႈၽၢႆႇၵူႈတၢင်းၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 32၊ 8 3 24၊ 8 4 32။ ၵူၼ်းဝၼ်းၸၼ် ဢသၢၵ်ႈ 32 ပီၼႆႉ တၢင်ႇသွမ်းတေႃႇသၢၵ်ႈၸေႈႁေၼႃႇ။ တၢင်ႇသွမ်းတေႃႇသၢၵ်ႈၸေႈ တၢင်ႇသွမ်းတေႃႇသၢၵ်ႈၸေႈ ယဝ်ႉၵေႃႈ ပွႆႇပႃၸိူဝ်းၼႆႉ ပွႆႇၼူၵ်ႉပွႆႇပႃၸိူဝ်းၼႆႉၼႃႇ တၢင်ႇသွမ်းတေႃႇသၢၵ်ႈၸေႈ။ ၵူၼ်းဢသၢၵ်ႈ 50 ၵိူတ်ႇဝၼ်းသုၵ်းၼေႃႈ၊ ဢသၢၵ်ႈ 50 ၵိူတ်ႇဝၼ်းသုၵ်း သိတ်ႉငႃးလီသႄႇသိတ်ႉ ၶႅဝ်ႈလီလႄႇသႄႇသိတ်ႉ ၵိုတ်းသွင်။ ၵူၼ်းၵိူတ်ႇဝၼ်းသုၵ်း ဢသၢၵ်ႈ 50 ပီၼႆႉ တၢင်းပဵၼ်တေမီးတီႈႁူဝ်ၶႃႈ၊ တၢင်းပဵၼ်တေမီးတီႈႁူဝ် ႁူဝ်ၸဵပ်း ႁူဝ်ဢူးယဵၼ်း ႁူဝ်ၸဵပ်း ႁူဝ်ၶႆႈ။ ယဝ်ႉၵႂႃႇတၢင်းလႂ်ၵေႃႈ ႁႂ်ႈ ပေႃးၶီႇလူတ်ႉၶိူင်ႈၵေႃႈ ႁႂ်ႈသႂ်ႇမွၵ်ႇၼႃႇ၊ သႂ်ႇမွၵ်ႇတႃႇသေႇ။ ပေႃးဝႃႈၵႂႃႇလူမ်ႉပၼ်ၼႆၵေႃႈ လိူတ်ႈတေဢွၵ်ႇတီႈၵွၵ်းႁူဝ်ၶႃႈၼႆႉ။ လႆႈသတိ။ ယဝ်ႉၵေႃႈ ၼႃႈႁိူၼ်းသုၵ်ႉသၵ်ႉ ၼႂ်းႁိူၼ်းၵေႃႈသုၵ်ႉသၵ်ႉ။ ယဝ်ႉၵေႃႈ ၼႂ်းႁိူၼ်းသူၸဝ်ႈၼႆႉ မီးၶွင်ၵဝ်ႇ မီးၶွင်တႅၵ်ႇ ၶွင်လႅဝ် ၸဵင်ႇႁွင်ႇဝၼ်းဢွၵ်ႇ ၼၼ်ႉ ႁိူၼ်းသူၵေႃႈ လူႉဝႆႉတေႃႈလဵဝ်ၼႆႉ လူႉဝႆႉလႅဝ်ဝႆႉၼႃႇ တီႈယူႇသူၸဝ်ႈၼၼ်ႉ။ ယဝ်ႉၵေႃႈ ၼႂ်းႁိူၼ်းမီးဢၢင်းတႅၵ်ႇ မေႃႈတႅၵ်ႇ မီးၶွင်တႅၵ်ႇၼႃႇ ႁႂ်ႈတူၺ်းႁႂ်ႈဢဝ်ၵႂႃႇပႅတ်ႈႁႂ်ႈၼႃႇ။ ၼႃႈႁိူၼ်းၵေႃႈဢမ်ႇလီ ပီၼႆႉ ယူႇၵေႃႈဢမ်ႇၵျေႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 50 တၢင်းမႆႈမီးတၼ်းတႃၼႆႉ ပီၼႆႉၼႃႇ။ ပေႃးႁႂ်ႈလီႁႃႉ ပေႃးႁႂ်ႈလီ ပေႃးႁႂ်ႈလွတ်ႈၽေး ပေႃးႁႂ်ႈပူၼ်ႉတၢင်းမႆႈၼႆႉ ဝၼ်းဢႃးတိတ်ႉၼႃႇ ဝၼ်းဢႃးတိတ်ႉ သိုဝ်ႉၽယွင်းတႅင်ႇ 51 တူၼ်ႈ မတ်ႉၸူႉၵၼ် ယဝ်ႉၵေႃႈ ဢဝ်ၵႂႃႇတႆႈလူႇတီႈၽြႃးပဵၼ်ၸဝ်ႈ သူယႂ်ႇယႂ်ႇၼႃႇ။ ၽြႃးပဵၼ်ၸဝ်ႈၼႆႉ ႁႂ်ႈယႂ်ႇလိူဝ်ၵူၼ်းႁဝ်းၼႆႉ သူယႂ်ႇယႂ်ႇ။ ၽြႃးပဵၼ်ၸဝ်ႈၼႆႉ ႁႂ်ႈသူယႂ်ႇလိူဝ်ၵူၼ်းႁဝ်း။ ဢဝ်တဵၼ်းၽယွင်းတႅင်ႇၼႆႉၵႂႃႇ တႆႈလူႇၽြႃး မတ်ႉၸူႉၵၼ်ႁႂ်ႈၼႃႇ 51 တူၼ်ႈ။ ၵမ်းၼႆႉ ပေႃးတဵၼ်းသုတ်းယဝ်ႉၼႆ ႁႂ်ႈၼင်ႈပႂ်ႉတေႃႇတဵၼ်းသုတ်းဢႃႈ။ ပေႃးတဵၼ်းသုတ်းယဝ်ႉ ႁႂ်ႈဢဝ်မိုဝ်းႁဝ်းၼႆႉ ၸီႉသႂ်ႇၽႆးတဵၼ်းၼၼ်ႉဝႃႈ တၢင်းမႆႈၶႃႈၵူႈမဵဝ်း ပၼ်ႁႃၵူႈမဵဝ်းမဵဝ်း ပျႅတ်ႉသၼႃႇၵူႈမဵဝ်းမဵဝ်းၼႆႉ ႁႂ်ႈမၼ်းလပ်းၵႂႃႇ သုတ်းၵႂႃႇ မူတ်းၵႂႃႇ မိူၼ်ၼင်ႇၽႆးတဵၼ်းလပ်းၼႆသေၵမ်းၶႃႈ။ သႃႇထု သႃႇထု သႃႇထု။ ဝႆႈၽြႃးပဵၼ်ၸဝ်ႈႁေ သူးတွင်းဝၼ်းၼၼ်ႉႁေၵေႃႈ မိူဝ်းႁိူၼ်းလႄႈၼႃႇ။ ပေႃးႁဵတ်းၸိူင်ႉၼႆၵေႃႈ ပူၼ်ႉတၢင်းမႆႈ။ ၵူၼ်းဝၼ်းသုၵ်း ဢသၢၵ်ႈ 50 ပီၼႃႇ လူႇတဵၼ်း 51 တူၼ်ႈၼႃႇ လူႇဝၼ်းတိတ်ႉၼႃႇ လူႇတီႈၽြႃးလူင် သူယႂ်ႇယႂ်ႇၼႃႇ။ ပေႃးလၢတ်ႈၶိူဝ်းၽြႃးလူင်ၼႆႉ မိူင်းႁဝ်းၼႆႉ ဢမ်ႇမီးၽြႃးလူင် ႁဝ်းၶႂ်ႈမိူဝ်းႁဵတ်းၵႄႈ။ ႁဝ်းၽွမ်ႉၵၼ်ၼေႃႈ ၵူႈၵေႃႉၵူႈၵူၼ်း ႁဝ်းၽွမ်ႉၵၼ်ၸူးၵၼ်။ ၽႂ်လႂ်မီးငိုၼ်းၼမ် ၽႂ်လႂ်ပွင်ပဵၼ်လႆႈၼႆ ပွင်ႇၶၢဝ်ႇမႃးလုင်းသြႃႇလူး။ ႁဝ်းတေႁဵတ်းၽြႃးလူင် တီႈဝၢၼ်ႈႁဝ်းၼႆႉ ဢမ်ႇမီးၽြႃးလူင်။ ၽြႃးလူင်ႁႂ်ႈယႂ်ႇလိူဝ်ၵူၼ်းႁဝ်းၼႆႉ ပိူၼ်ႈဝႃႈ လူဝ်ႇမီးဝႆႉၵူႈဝၢၼ်ႈၵူႈဝၢၼ်ႈ။ မၼ်းၸွႆႈၵူၼ်းႁဝ်းလႆႈဝႃႈ ပေႃးသူယႂ်ႇလိူဝ်ၵူၼ်းၼႃႇ။ ၽြႃးၼႆႉ ႁႂ်ႈသူယႂ်ႇလိူဝ်ၵူၼ်းႁဝ်းၼႆႉ ၸွႆႈၵူၼ်းႁဝ်းလႆႈၼႃႇ။ လီႁဵတ်းဝႆႉ ၶႂ်ႈႁဵတ်းၵႄႈ ၶႂ်ႈႁဵတ်းတႄႉတႄႉၼႆႉ ၼႂ်းၸႂ်ၼႆႉ။ မိူင်းႁဝ်းၼႆႉ ဢမ်ႇမီးၽြႃးသူယႂ်ႇၼႆႉ မီးသူလဵၵ်ႉသူလွၵ်ႉဢိူဝ်ႈ။ သႃႇထု သႃႇထု။ သဝၢတ်ႇတီႇ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 29 ၵိူတ်ႇဝၼ်းၸၼ် ဢသၢၵ်ႈ 29 8 3 24 ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 25 ဢမ်ႇၸႂ်ႈ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 29 ပီၼႆႉ ပဵၼ်ၵူၼ်းယိင်းၵေႃႈလႆႈၽူဝ် ပဵၼ်ၵူၼ်းၸၢႆးၵေႃႈလႆႈမေး။ ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီ တၢင်းႁၵ်ႉလီ ၵျူဝ်ႇလီ လၢပ်ႈလီၶႃႈၼႃႈ။ လီတင်းပီၶႃႈ ယိၼ်းၸူမ်းၸွမ်းၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 48 48 သိတ်ႉငၢႆႈ 40 သိတ်ႉၵဝ်ႈ 48 ၵိုတ်းတူဝ်ပႅတ်ႇ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 48 ပီၼႆႉ တၢင်ႇသွမ်းတေႃႇသၢၵ်ႈၸေႇႁဵတ်းၼႃႇ။ လၢပ်ႈမီး လၢပ်ႈမီးၶႃႈ။ ပိူဝ်ႇထူဝ်း ဢဝ်ဝိူဝ်းၸိူင်ႉႁိုဝ်တေလီၶႃႈလႃႇ ပေႃႈသြႃႇ။ လူဝ်ႇသိုဝ်ႉတီႈပေႃႈသြႃႇ ပေႃးၶႂ်ႈလႆႈဝိူဝ်းလီလီ ဢမ်ႇၵႃးၶႃႈ ၶၢႆပၼ်ပေႃးပေႃးၵူၺ်း။ သိုဝ်ႉတီႈပေႃႈသြႃႇၼႆႉ ပေႃႈသြႃႇၶၢႆဝိူဝ်းထူဝ်းၼႆႉ ဝိူဝ်းထူဝ်းဢၼ်လီလီၼႆႉၶၢႆ တီႈထႅၵ်ႉၵေႃႈမီး ဝၼ်းတူႈၶေႃးၵေႃႈမီး ထူးမုၵ်ႉၵေႃႈမီး ၶၢႆဝိူဝ်းထူဝ်းၶႃႈ။ ပေႃႈသြႃႇမိူင်းလီၼႆႉ ၶၢႆဝိူဝ်းထူဝ်း ဝိူဝ်းထူဝ်းရသပ်း ဢေႃႈ ၶႂ်ႈလႆႈဝိူဝ်းလီလီၵေႃႈ သိုဝ်ႉၵႃႈၼႆႉၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 43 ၵူၼ်းဝၼ်းၸၼ် ဢသၢၵ်ႈ 43 ၼိုင်ႈ သွင် သၢမ် ဢေႃႈ ၵူၼ်းဝၼ်းၸၼ် ဢသၢၵ်ႈ 43 ပီၼႆႉတႄႉ ၵျေႃႇတႄႉတႄႉ လၢပ်ႈလီတႄႉတႄႉ တေလႆႈသိုဝ်ႉၶမ်းၼမ်ၼႃႇ ၶမ်းတေလႆႈသိုဝ်ႉၼမ်တႄႉတႄႉ ပီၼႆႉၼႃႇ တေလႆႈသိုဝ်ႉၶမ်းၼမ် ပီၼႆႉ ၶမ်းတေလႆႈသိုဝ်ႉဝႆႉၼမ်ၵျႃႉ။ ၵူၼ်းဝၼ်းၸၼ် ဢသၢၵ်ႈ 43 ပီၼႆႉ တေလႆႈသိုဝ်ႉၶမ်း သိုဝ်ႉယဝ်ႉသိုဝ်ႉထႅင်ႈ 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 ႁဵတ်းၼႆ ဢလူဝ်းလီၼႃႇ ပီၼႆႉ ထူဝ်းထီႇၵေႃႈထုၵ်ႇဢႃႉ ၵႃႉၶၢႆၵေႃႈၶၢႆလီ ၵႃႉမျၢတ်ႈၶၢႆမၢၼ်ဢႃႉ ႁဵတ်းၵၢၼ်ၵေႃႈလႆႈငိုၼ်းလီ ၵႂႃႇတၢင်းလႂ်ၵေႃႈလွတ်ႈၽေး ပေႃးဢမ်ႇပႆႇမီးမေးၵေႃႈတၵ်းမီးမေး ပေႃးဢမ်ႇပႆႇမီးၽူဝ်ၵေႃႈတၵ်းမီးၽူဝ် လႆႈဝႃႈၸူဝ်ႈလီတႄႉတႄႉၶႃႈၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 43 ၶႃႈ ယိၼ်းလီၸွမ်း ယိၼ်းၸူမ်းၸွမ်းၶႃႈ။ ၵူၼ်းဝၼ်းဢင်းၵၢၼ်း ဢႃႇယု 48 ပီဝႃႈ။ ၵူၼ်းဝၼ်းဢင်းၵၢၼ်း ဢႃႇယု 48 ပီ 8 5 41 9 41 41 ၵေႃႈၵိုတ်းတူဝ်ပႅတ်ႇ ၼိုင်ႈ တၢင်ႇသွမ်းတေႃႇသၢၵ်ႈၸေႇႁဵတ်းၼႃႇ။ ၵူၼ်းဝၼ်းဢင်းၵၢၼ်း ပေႃးၶႂ်ႈပဵၼ်သထေးၼႃႇ ၵူၼ်းဝၼ်းဢင်းၵၢၼ်းၼႆႉ ပေႃးၶႂ်ႈပဵၼ်သထေး ပေႃးၶႂ်ႈယူႇလီၵိၼ်ဝၢၼ် ပေႃးၶႂ်ႈမၢၵ်ႈမီးလီပဵၼ် ပေႃးၶႂ်ႈဢႃႇယုယိုၼ်းယၢဝ်း ပေႃးၶႂ်ႈလီသေဢွၼ်တၢင်းသေၵဝ်ႇၼႆ ၵူၼ်းဝၼ်းဢင်းၵၢၼ်းၼႆႉ လူဝ်ႇလႆႈလူႇသင်ႇၵၢၼ်း သပိတ်ႈ မၢၵ်ႇၼပ်ႉၼႃႇ။ သင်ႇၵၢၼ်း သပိတ်ႈ မၢၵ်ႇၼပ်ႉ သၢမ်မဵဝ်းၼႆႉ သိုဝ်ႉႁႄႉဢဝ်ၵႂႃႇလူႇၵျွင်း လူႇႁႂ်ႈလႆႈပႅတ်ႇၵျွင်းၶႃႈၼႃႇ လူႇႁႂ်ႈလႆႈပႅတ်ႇၵျွင်း။ သင်ႇၵၢၼ်း သပိတ်ႈ မၢၵ်ႇၼပ်ႉ သၢမ်မဵဝ်းၼႆႉ သိုဝ်ႉၵႂႃႇလူႇပႅတ်ႇၵျွင်းၶႃႈ။ ပွင်ၸေးပႅတ်ႇၵျွင်းၵေႃႈ ပဵၼ်သထေးတေႃႇၸူဝ်ႈသၢၵ်ႈဢႃႉ။ ပေႃးဝႃႈယူႇဢမ်ႇလီၼႆၵေႃႈ တေလႆႈယူႇလီၵိၼ်ဝၢၼ်ၶႃႈ။ ပေႃးဝႃႈႁဵတ်းသင်ဢမ်ႇတေႃႇဢမ်ႇမၢၼ်ၵေႃႈ ႁဵတ်းတေႃႇၵေႃႈမၢၼ်ၵမ်းလဵဝ်။ ႁဵတ်းဢမ်ႇမႃးႁၢမ်ႈၶိုၼ်ႈၼႆ ႁဵတ်းဢမ်ႇတူၵ်းဢမ်ႇတွၼ်းၼႆၵေႃႈ ပေႃးလႆႈလူႇလႆႈတၢၼ်းၵေႃႈ တူၵ်းတွၼ်းၵမ်းလဵဝ်။ ႁဵတ်းၵၢၼ်သင်ဢမ်ႇဢွင်ႇၼႆၵေႃႈ ပေႃးလႆႈလူႇလႆႈတၢၼ်းၵေႃႈ ႁဵတ်းၵၢၼ်ၵေႃႈဢွင်ႇမႃးၵမ်းလဵဝ်ၶႃႈ။ မီးသၢမ်မဵဝ်းၶႃႈၼႃႇ။ တႃႇၵူၼ်းဝၼ်းဢင်းၵၢၼ်း မီးသပိတ်ႈ မၢၵ်ႇၼပ်ႉ လႄႈ သင်ႇၵၢၼ်းၶႃႈ။ သင်ႇၵၢၼ်း သပိတ်ႈ မၢၵ်ႇၼပ်ႉၼႃႇ။ ယိၼ်းၸူမ်းၶႃႈ ဝႃႈ ယိၼ်းၸူမ်းၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 27 ၼေႃႈ။ 8 3 24 မီးသၢမ် ၼိုင်ႈ သွင် သၢမ် ၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 27 ပီၼႆႉ ပေႃးပဵၼ်ၵူၼ်းယိင်းၵေႃႈလႆႈၽူဝ် ပေႃးပဵၼ်ၵူၼ်းၸၢႆးၵေႃႈလႆႈမေး ပေႃးပဵၼ်ၵူၼ်းၵႃႉၵူၼ်းၶၢႆၵေႃႈ ၵႃႉၶၢႆလီ မီးသုၼ်ႇမီးလၢပ်ႈ။ ၸူၵ်ႈလီလၢပ်ႈလီ ၸူႉလီလၢပ်ႈလီ တႄႉတႄႉ ယူႇလီၵိၼ်ဝၢၼ် တင်းပီ တူဝ်ၵျေႃႇၸႂ်ၵျေႃႇ တင်းပီ ၵႂႃႇတၢင်းလႂ် ပႆတၢင်းလႂ်ၵေႃႈ လွတ်ႈၽေးလီ ၽေးၵၢင်ယၢၼ်ၵၢင် တႄႉတႄႉၶႃႈဢေႃႈ။ ယိၼ်းလီၸွမ်းၶႃႈ ယိၼ်းၸူမ်းၸွမ်းၶႃႈၼႃႇ။ ၵူၼ်းၵိူတ်ႇဝၼ်းၽတ်း ဢသၢၵ်ႈ 27 ပီၼႃႇ။ ယိၼ်းၸူမ်းၶႃႈ ပေႃႈသြႃႇ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ สวัสดีค่ะ อาจารย์ คนเกิดวันจันทร์ อายุ 44 ปี သိတ်ႉငႃးလီသႄႇ သိတ်ႉငႃးလီလီသႄႇ သိတ်ႉငႃးလီလီသႄႇ ၵိုတ်းသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၸၼ် ဢသၢၵ်ႈ 44 ပီ ပီၼႆႉၼႆႉ သိုဝ်ႉသၢင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ၵႂႃႇမိူဝ်းလူႇၵျွင်း လူႇတိၵ်းတိၵ်း လူႇၼမ်ၼမ် ႁႂ်ႈလႆႈ 15 ၵျွင်း ပီၼႆႉၼႆႉ ၽေးၼမ်ၼႃႇၼႃႇ ပီၼႆႉၼႆႉ ၽေးၼမ်ၼႃႇ ယၢၼ်ႇသူႇၼမ်ၼႃႇ ဢုပသၵ်ႉၼမ်ၼႃႇ ၵူၼ်းဢၼ်ယႃႉၵဝ်းၵေႃႈၼမ် ၵႂႃႇတၢင်းလႂ်ၵေႃႈမီးၽေးၼမ် ယူႇလီလီၵေႃႈမီးၽေး ယူႇႁင်းၵူၺ်းၵေႃႈမီးၽေးၼႃႇ မၼ်းပဵၼ်ၸူဝ်ႈတီႈဢမ်ႇလီသေ ႁၢမ်ႈႁၢႆႉၸွမ်းမိူဝ်ႈ ၼပ်ႉဢဝ်တီႈၸူဝ်ႈဝၼ်းၸၼ် ဢတ်ႉတ ၽိင်ႇၼမ်ႇ သုၶမ်ႇ မႁႃႇထၼမ်ႇ ဢုပတမ်ႇ မရၼမ်ႇၼႃႇ တင်းလၢႆ ဢႅင်ႇၵႃႇ ပႁု ၵျႃႇတေႇ သေႃးၵျႃႇ ၸၼေႇ ၵႂႃႇတူၵ်းသႂ်ႇတီႈဢမ်ႇလီၼႃႇ။ ပေႃးၸိူင်ႉၼၼ်ၵေႃႈ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 44 ပီၼႆႉ လူဝ်ႇလႆႈလူႇသၢင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း သိုဝ်ႉႁႄႉဢဝ်မိူဝ်းလူႇၵျွင်း ႁဵတ်းၼၼ်လူႇတင်းပီ ႁႂ်ႈလႆႈ 15 ၵျွင်း ပွင်တဵမ် 15 ၵျွင်းၵေႃႈ တမ်းၸႂ်ဝႃႈလႆႈလူႇယဝ်ႉ။ မီးတူဝ်ၵျေႃႇၸႂ်ၵျေႃႇ တူဝ်ၶျၢမ်းသႃႇၸႂ်ၶျၢမ်းသႃႇယဝ်ႉ။ ၵႂႃႇတၢင်းလႂ်ၵေႃႈ ႁႂ်ႈလွတ်ႈၽေး ၵႂႃႇလွတ်ႈၽေး မႃးလွတ်ႈၽေး ယူႇလီၵိၼ်ဝၢၼ် သိုဝ်ႉလႆႈၶၢႆမျၢတ်ႈ ၵႃႉၶၢႆမၢၼ်ယဝ်ႉၼႃႇ။ ၵူၺ်းၵႃႈ ပီၼႆႉတႄႉ ပေႃးဢမ်ႇပႆႇလႆႈလူႇၸေး 15 ၵျွင်းၼႆႉ သတိလီလီၼႃႇ ပီၼႆႉၼႃႇ သတိလီလီ သတိတႄႉတႄႉၼႃႇ။ မႂ်ႇသုင်ၶႃႈ ပေႃႈသြႃႇ ၵူၼ်းဝၼ်းသဝ် ပဵၼ်ႁိုဝ်ၶႃႈလႃႇ ဢႃႇယု 50 50 တၼ်ႇၼင်ႇ ဝၼ်းသဝ်ၼေႃႈ ၸၼေႇ 10 ပီ ၵျႃႇတိ 19 29 ယႃႇႁူႉ 12 41 သေႃးၵျႃႇ 21 62 ဢမ်ႇပေႃးလီၵႃႈႁိုဝ်ၶႃႈၼႃႇ ဢမ်ႇပေႃးလီၵႃႈႁိုဝ် ဢသၢၵ်ႈ 50 ၵိူတ်ႇဝၼ်းသဝ် လူဝ်ႇလႆႈသိုဝ်ႉလိၵ်ႈ ပႄႇတၵၢတ်ႈသၢမ်ၵွင် တႅမ်ႈၸိုဝ်ႈသႂ်ႇႁႄႉ ဢဝ်မိူဝ်းလူႇၵျွင်းဢႃႈ ယၢတ်ႇၼမ်ႉႁႂ်ႈၼႃႇ။ ဢဝ် ၶႂ်ႈလႆႈငိုၼ်း။ ၵူၼ်းဝၼ်းသဝ် ၵူၼ်းဝၼ်းသဝ် ဢႃႇယု 57 ၼေႃႈ။ ၵူၼ်းဝၼ်းသဝ် ဢႃႇယု 57။ သိတ်ႉငၢႆးလီသေ သိတ်ႉၶႅဝ်ႈလီသေ သိတ်ႉၶုၼ်ငၢႆးသေၶႅဝ်ႈ။ ပီၼႆႉ ၵျူဝ်ႇသွၼ်ႉၶႃႈၼႃႇ ၵျူဝ်ႇသွၼ်ႉ။ ပေႃးၵျူဝ်ႇသွၼ်ႉၼႆ လႆႈသတိ လွင်ႈလူႉလႅဝ်ၼႆၶႃႈ။ ၵျူဝ်ႇသွၼ်ႉၶႃႈ ပီၼႆႉ လႆႈသတိ လွင်ႈလူႉ လွင်ႈလႅဝ် လွင်ႈလိူတ်ႈဢွၵ်ႇ လွင်ႈၸဵပ်း ၽေးၵိုင်ႉၵၢင်ႉ လႄႈ ၶူဝ်းၶွင်ႁၢႆ ၸႂ်သုၵ်ႉသၵ်ႉ ၼွၼ်းဢမ်ႇလပ်း ပေႃးလပ်းၵေႃႈၽၼ်ႁၢႆႉ။ ၵူၼ်းဝၼ်းသဝ် ဢႃႇသၢၵ်ႈ 57 ပီၼႆႉ ၵျူဝ်ႇသွၼ်ႉ ၵျူဝ်ႇသွၼ်ႉၼႆႉ လူႉလႅဝ် ပဵၼ်လွင်ႈလူႉလႅဝ် ၼင်ႇႁိုဝ်လႄႈ တေလီ ၼႃႇ ၼင်ႇႁိုဝ်တေလီၼၼ်ႉ ၼင်ႇႁိုဝ်တေပူၼ်ႉၽေးၼၼ်ႉ ဝၼ်းသဝ် ၵၢင်ၶိုၼ်း 10 မူင်း ႁႂ်ႈဢဝ် သွၵ်းတိၼ်ၼိုင်ႈၵူႈ ၶႅပ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း။ ပေႃးၵႂႃႇပႅတ်ႈၼႆ ယႃႇပေသႂ်ႇထူင် ယႃႇပေသႂ်ႇထူင် ႁႂ်ႈဢဝ် တူလုင်းတူလုင်း လေႃးၵၼ် ယဝ်ႉ လၢတ်ႈဝႃႈ ၵႃႈပဵၼ်ယေႃးၵႃႇတင်းသဵင်ႈ ၵႃႈပဵၼ်လွင်ႈလိူတ်ႇလွင်ႈမႆႈတင်းသဵင်ႈ ၵႃႈပဵၼ်လွင်ႈသုၵ်ႉသၵ်ႉ ၽေးဢၼ်ႇတရၢႆႇတင်းသဵင်ႈၼၼ်ႉ ၵႃႈပဵၼ်မဵဝ်းဢမ်ႇလီတင်းသဵင်ႈၼၼ်ႉ ႁႂ်ႈမၼ်းလွင်ႈၵႂႃႇၸွမ်းၼမ်ႉၸွမ်းၼႆး တူၵ်းၵႂႃႇၸွမ်းၶူဝ်းယွၵ်းၸုမ်ႇၼႆႉ လႄႈ လွင်ႈၵႂႃႇၸွမ်းၼမ်ႉၸွမ်းၼႆးသဵင်ႈသဵင်ႈ ၽေးတင်းသဵင်ႈ ယၢၼ်ႇသူႇတင်းသဵင်ႈ ၽိုင်ႈၽိုင်ႈ တူၵ်းၵႂႃႇၼႂ်းၼမ်ႉ လႆၵႂႃႇၵႆၵႆ ပႆလိုၵ်ႉလိုၵ်ႉသေၵမ်း ဝႃႈၸိူင်ႉၼႆၼႃႇ။ ပေႃးဝႃႈၸိူင်ႉၼၼ်ၵေႃႈ ဢဝ်ၶူဝ်းၼႆႉ ပိုတ်ႇလူင်းၼႂ်းၼမ်ႉ တင်းသွၵ်းတိၼ် တင်းသိူဝ်ႈ တင်းၵူၼ် တူလုင်းတူလုင်း လေႃးၵၼ်ၼႃႇ ပိုတ်ႇလူင်းၼႂ်းၼမ်ႉ။ ယဝ်ႉၵေႃႈ ယႃႇပေတူၺ်းၼႃႇ၊ ၶႂ်ႈၸူမ်ၵေႃႈၸူမ် ၶႂ်ႈၽူးၵေႃႈၽူး ယႃႇပေတူၺ်း။ ပေႃးပိုတ်ႇလူင်းၵေႃႈ မႃးႁိူၼ်းၼႆႉ မိူဝ်းႁိူၼ်းၼႆႉ ႁဵတ်းၸိူင်ႉၼၼ်ၼႃႇ။ လုင်းၸၢမ်ႇထုၼ်း ႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေး ႁႂ်ႈလႆႈယူႇလႆႈ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ဢႃႇယုယိုၼ်းယၢဝ်း ၼႃႇ ႁႂ်ႈပူၼ်ႉတၢင်းမႆႈၵူႈမဵဝ်းသေၵမ်းၼႃႇ။ လုင်းၸၢမ်ႇထုၼ်း ၼႃႇ ဢႃႇယု 57 ၶႃႈ။ ပေႃးႁဵတ်းၸိူင်ႉၼၼ်ၵေႃႈ ပူၼ်ႉတၢင်းမႆႈယဝ်ႉၶႃႈ ပူၼ်ႉၶေႃႈယဝ်ႉၶႃႈ။ မႂ်ႇသုင်ၶႃႈ ပေႃႈသြႃႇ ၶႃႈႁဝ်းၸိုဝ်ႈ ၸၢႆးၶမ်းပၢင် ဢႃႇယု 29 ၵိူတ်ႇဝၼ်းၸၼ် 8 3 24 ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၸၢႆးၶမ်းပၢင် ၵိူတ်ႇဝၼ်းၸၼ် ဢႃႇသၢၵ်ႈ 29 ၵိူတ်ႇဝၼ်းၸၼ်ၼႆႉ ပီၼႆႉၼႆႉ လီၵူႈမဵဝ်းၼႃႇ။ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ၸိုဝ်ႈသဵင်ၵေႃႈလီ ၵူၼ်းႁၵ်ႉၵေႃႈၼမ်။ တႆးၵေႃႉၵဝ်ႇ ၽၢတ်ႇၵၼ်ႁိုင်ၼႃႇယဝ်ႉ ပီၼႆႉ လႆႈၶိုၼ်းႁၼ်ၵၼ်ၶိုၼ်း။ တႆးၵေႃႉၵဝ်ႇ လႆႈၶိုၼ်းႁူပ်ႉၵၼ်။ တႆးၵေႃႉမႂ်ႇၵေႃႈ တေလႆႈၼမ် တေလႆႈမီးတၢင်းၵျေႃႇၸႂ် သိူဝ်းၸႂ်တႄႉတႄႉၼႃႇ။ ဢသၢၵ်ႈ 29 30 ၵျေႃႇၵျႃႉ ၵျေႃႇတႄႉတႄႉၼႃႇ။ လီတႄႉတႄႉၶႃႈ လီတႄႉတႄႉၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၸွမ်းၶႃႈၼေႃႈ။ ၵူၼ်းဝၼ်းဢင်းၵၢၼ်း ဢႃႇယု 29 ၶႃႈလူး ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 29 ၼိုင်ႈ သွင် သၢမ် သီႇ ႁႃႈ ၼႃႇ။ 8 3 24 ၵေႃႈ တူဝ်ႁႃႈႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 29 ပီၼႆႉ ပဵၼ်ပီတီႈ လႆႈသတိလိူဝ်ပိူၼ်ႈဢႃႉ၊ လႆႈသတိတႄႉတႄႉ။ လူဝ်ႇလႆႈပွႆႇပႃဢသၢၵ်ႈၸေႈၼႃႇ 30 တူဝ် ပႃယဵၼ်ႇၼႃႇ၊ တဵၵ်းၶမ်းၽြႃး 30 ၽႅၼ်ႇ၊ ႁဵတ်းၶေႃႈယႃႇၵူႉလူႇ ယဝ်ႉၵေႃႈ သိုဝ်ႉသင်ႇၵၢၼ်း သပိတ်ႈ မၢၵ်ႇၼပ်ႉ မိူဝ်းလူႇၵျွင်း။ ႁႂ်ႈႁဵတ်းတႄႉတႄႉ ႁႂ်ႈႁဵတ်းတႄႉတႄႉ ဢၼ်ၼႆႉၼႃႇ ၵေႃႉၼႆႉၼႃႇ။ လၢတ်ႈၸိူင်ႉၼႆဢႃႉ ႁဵတ်းတႄႉတႄႉၼႃႇ ၵေႃႉၼႆႉၼႃႇ။ ဢမ်ႇႁဵတ်း ယႃႇပေဝႃႈလႃးလႃးၶႃႈ။ ၵူၼ်းဝၼ်းလႂ်ၵေႃႈယဝ်ႉ ပေႃးမႃးတူၵ်း ၽုင်ႇမီးသွၼ်ႉၸိူင်ႉၼႆၼႆႉ ဢၼ်တရၢႆးတႄႉတႄႉၶႃႈ၊ ဢၼ်တရၢႆးတႄႉတႄႉ။ ၽေးယႂ်ႇလူင်ၼႃႇ ၽေးယႂ်ႇလူင်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယိၼ်းၸူမ်းဢႃႉ တီႈသူမႃးတူၺ်းပေႇတၢင်ႇၼႆႉ ပေႃးသြႃႇၵေႃႈ တေလႆႈလၢတ်ႈပၼ်သူၸဝ်ႈ လႆႈလူႇလႆႈတၢၼ်း သင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ႁဵတ်းၶေႃႈယႃႇၵူႉလူႇ ပွႆႇပႃဢသၢၵ်ႈၸေႈ တဵၵ်းၶမ်းၽြႃး လိူဝ်ၼၼ်ႉၵေႃႈ ၵႂႃႇတႆႈတဵၼ်းၸူဝ်ႈႁေၼႃႇ တႆႈတဵၼ်းၸူဝ်ႈႁေ တဵၼ်းသိုပ်ႇသတ်ႉတႃႇ တဵၼ်းသိုပ်ႇသတ်ႉတႃႇ တဵၼ်းသိုပ်ႇဢသၢၵ်ႈၼၼ်ႉၼႃႇ။ ႁဵတ်းတၢင်းလီ ဝႆႈၽြႃးၸိူဝ်းၼႆႉ လွင်းသွမ်းၸိူဝ်းၼႆႉၼႃႇ ၼႂ်းပီၼႆႉလႄႈ ယွၼ်းႁႂ်ႈမီးသတိ ၵူႈၶိင်ႇၵူႈယၢမ်းၶႃႈ။ ၸဵမ်မိူဝ်ႈလုၵ်ႉ မိူဝ်ႈၼင်ႈ မိူဝ်ႈယၢင်ႈ မိူဝ်ႈပႆ မိူဝ်ႈဢႆ မိူဝ်ႈၶူဝ် မိူဝ်ႈၵိၼ် မိူဝ်ႈၼွၼ်း မိူဝ်ႈၵႂႃႇ မိူဝ်ႈပႆ မိူဝ်ႈယၢင်ႈ မိူဝ်ႈပႆ ဝႆႉသတိတႃႇသေႇ။ ၵူၼ်းထႆးၼႆႉ ပိူၼ်ႈဝႃႈ ระวังทุกย่างก้าว ၼႃႇ။ ပေႃးၵႂၢမ်းတႆးၵေႃႈဝႃႈ သတိ ၸဵမ်မိူဝ်ႈၵႂႃႇ မိူဝ်ႈပႆ မိူဝ်ႈႁဵတ်း မိူဝ်ႈသၢင်ႈ မိူဝ်ႈလၢတ်ႈ မိူဝ်ႈၸႃ တၢင်းလႂ်တီႈလႂ် ယၢမ်းလႂ်ၵေႃႈ ႁႂ်ႈသတိ။ ပေႃးမီးသတိ မၼ်းၵေႃႈ ပေႃးမီးသတိၼႆ လီၼၼ်ႉၵႃႈၼႃႇ။ ပေႃးႁဝ်းမီးသတိၼႆတႄႉ မၼ်းတၢၼ်ႇယႂ်ႇၵေႃႈ မၼ်းတေလဵၵ်ႉၼႃႇ၊ မၼ်းတေပဵၼ်တၢင်းပဵၼ်ၵေႃႈ မၼ်းတၼ်းပဵၼ်။ ပေႃးႁဝ်းသတိ ႁဝ်းၵေႃႈ ၼႅတ်ႈၵႄႈၼႅတ်ႈႁႄႉ။ ၵူၼ်းႁဝ်းၶႃႈၼႆႉ တူၵ်းလွၵ်းလႂ် ယူႇလွၵ်းၼၼ်ႉ။ ၸူဝ်ႈလီတႃႇသေႇၵေႃႈ ဢမ်ႇမီးၽႂ်၊ ၸူဝ်ႈႁၢႆႉတႃႇသေႇၵေႃႈ ဢမ်ႇမီးၽႂ်။ ၶိုၼ်ႈၶိုၼ်ႈလူင်းလူင်း ပဵၼ်ၸိူင်ႉလွၵ်းၼႃးၼၼ်ႉၼႃႇ။ ပီၼိုင်ႈႁၢႆႉ ပီၼိုင်ႈလီ၊ ၵူၺ်းၵႃႈ မၢင်ပီၵေႃႈ တူၵ်းသႂ်ႇတီႈသွၼ်ႉၵၼ်၊ တူၵ်းတီႈလူႉလႅဝ်၊ တူၵ်းတီႈပဵၼ်တၢင်းပဵၼ် လႄႈ သြႃႇၶဝ်ၵေႃႈ ၼွင်ႇတႃႉဝႃႈ လုၵ်ႈၵႃႉတီႈမႃးတူၺ်းၼႆႉ ၵေႃႉလႂ်လႆႈၼၵ်း ၵေႃႉလႂ်ဢမ်ႇၼၵ်း သြႃႇၼႆႉႁူႉ။ ပွင်ႇၼၵ်းၼႆႉၼႃႇ ပေႃးပဵၼ်ၵေႃႈ ယႃႇယၢပ်ႇ၊ ပေႃးပွႆႇႁႂ်ႈပဵၼ်ၼႆႉ ယႃႇယၢပ်ႇ။ ပေႃးယႃတၼ်းၵေႃႈတၼ်း ၼႃႇ၊ ပေႃးဢမ်ႇတၼ်းၵေႃႈ ဢၵုသူဝ်ႇဝႃႈ ႁဵတ်းၼႆ။ ၵူၼ်းႁဝ်းၶႃႈၼႆႉ မၼ်းလူဝ်ႇလႆႈသတိ ဝီႇရိယ တၢင်းၵိၼ် တၢင်းယမ်ႉ တၢင်းၵႂႃႇ တၢင်းပႆ တၢင်းႁဵတ်း တၢင်းသၢင်ႈ။ လွင်ႈသတိၼႆႉ လမ်ႇလွင်ႈတႄႉတႄႉ။ သတိ တေၵႂႃႇတေပႆ၊ သတိ တေၵိၼ်တေယမ်ႉ၊ သတိ ႁႂ်ႈမီးသတိၼၼ်ႉၼႃႇ ပိူၼ်ႈႁွင်ႉဝႃႈ သတိပၺ်ႇၺႃႇ၊ သတိပၺ်ႇၺႃႇ။ ယႃႇပေယုမ်ႇ ၵႂၢမ်းတႆးဝႃႈႁိုဝ်။ ယႃႇပေယုမ်ႇၵၢမ်ႇ။ ၵူၼ်းတႆးဝႃႈ ၵႂၢမ်းတႆးၼႃႇ ယႃႇပေယုမ်ႇၵၢမ်ႇ။ မိူဝ်ႈၵွၼ်ႇၼႆႉ မီးပႃသၢမ်တူဝ် ယူႇၼႂ်းတိူင်းၼမ်ႉ။ ပႃသၢမ်တူဝ်ၼႆႉ ယူႇၼႂ်းတိူင်းၼမ်ႉဝႆႉ။ ၵမ်းၼႆႉ တမ်ႇငႃႇၼႆႉ မႃးတေတီႉပႃ၊ တမ်ႇငႃႇတေတီႉပႃ။ ပႃတႃႇတူဝ်ၼိုင်ႈၼႆႉ မၼ်းႁူႉဝႃႈ တမ်ႇငႃႇမႃးၼႆ မၼ်းပၢႆႈဢႃႈ၊ ပၢႆႈၵႂႃႇၵႆၵႆဢႃႈ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ဝီႇရိယၼႃႇ၊ မၼ်းပၢႆႈဢႃႈ ပၢႆႈတမ်ႇငႃႇ။ ထႅင်ႈတူဝ်သမ်ႉဝႃႈ ႁဝ်းၵၢမ်ႇလီ၊ ႁဝ်းပဵၼ်ၵူၼ်းၵၢမ်ႇလီ၊ ႁဝ်းပဵၼ်ပႃၵၢမ်ႇလီ၊ မၼ်းယွပ်းႁဝ်းဢမ်ႇလႆႈလႃႈ၊ ႁဝ်းၼႆႉ ႁဝ်းၵၢမ်ႇလီၼႃႇ။ ၵေႃႈ ဢၼ်တူဝ်တီႈဝႃႈၵၢမ်ႇလီၼၼ်ႉတႄႉ တမ်ႇငႃႇၶဝ်ဢဝ်မိူဝ်းႁဵတ်းၽၵ်း ၵိၼ်ၵပ်းၶဝ်ႈၶဝ်ပႅတ်ႈဢႃႈ။ ပႃတႃႇတူဝ်ၼႆႉ သမ်ႉမီးၺၢၼ်ႇ၊ ပႃတႃႇတူဝ်သမ်ႉမီးၺၢၼ်ႇ။ ၵမ်းၼႆႉ မူးသိူဝ်းၶဝ် ဢမ်ႇၸႂ်ႈ တမ်ႇငႃႇၶဝ် ယွပ်းလႆႈဢႃႈ။ ပိူၼ်ႈဢဝ်မိူဝ်းဝႆႉတီႈၽင်ႇၼမ်ႉၸႃႉ၊ မၼ်းႁဵတ်းၵႅင်ႈတၢႆႁႃႉ ဢမ်ႇတူင်ႉၼိုင်။ ၵမ်းၼႆႉ တမ်ႇငႃႇၼႆႉ လူင်းၵႂႃႇၼႂ်းၼမ်ႉဢႃႈ၊ မၼ်းၵေႃႈၶိုၼ်းလဵတ်းၶဝ်ႈၼမ်ႉလူင်းၵႂႃႇ ယဝ်ႉၵေႃႈ လမ်ပၢႆႈၵႂႃႇၵႆၵႆ။ ပႃတႃႇတူဝ်ၼႆႉ ၵွပ်ႈပိူဝ်ႈဝႃႈမီးၺၢၼ်ႇ လႄႈ ဢဝ်ၺၢၼ်ႇပိင်ႇၺႃႇ ႁႂ်ႈလွတ်ႈၵႂႃႇ။ ပႃတႃႇတူဝ်ဢၼ်ယုမ်ႇၵၢမ်ႇၼႆႉ ပဵၼ်ၽၵ်းၵပ်းၶဝ်ႈပိူၼ်ႈၼႃႇ ၼႃႇ၊ ပဵၼ်ၽၵ်းၵပ်းၶဝ်ႈပိူၼ်ႈ။ ပႃတႃႇတူဝ်ဢၼ်မီးဝီႇရိယၼၼ်ႉတႄႉ ၽႂ်ဢမ်ႇယွပ်းဢမ်ႇလႆႈ၊ ၵွပ်ႈပိူဝ်ႈမၼ်းႁူႉဝႃႈ မိူဝ်ႈၼႆႉ တမ်ႇငႃႇမႃးယဝ်ႉ ၶဝ်တေမႃးယွပ်းပႃမိူဝ်းၵိၼ် ပၢႆႈဝႆႉဢွၼ်တၢင်း ဢၼ်ၼႆႉ မၼ်းၵႂႃႇၵႆၵႆႁေ ၵႂႃႇယူႇၼႂ်းတိူင်းၼမ်ႉလိုၵ်ႉလိုၵ်ႉ ပိူၼ်ႈဢမ်ႇႁၼ်မၼ်း။ ၸင်ႇဝႃႈ ၵၢမ်ႇ ၺၢၼ်ႇ ဝီႇရိယ ယႃႇပေယုမ်ႇၵၢမ်ႇ၊ လူဝ်ႇလႆႈမီးၺၢၼ်ႇ၊ လူဝ်ႇလႆႈမီးၺၢၼ်ႇပိင်ႇၺႃႇ၊ လူဝ်ႇလႆႈမီးဝီႇရိယ။ ၵိူတ်ႇပဵၼ်ၵူၼ်းမႃးၼႆႉ ပေႃႈႁဝ်း မႄႈႁဝ်းၼႆႉ မႄႈႁဝ်းၼႆႉ လုမ်းလႃးႁဝ်း၊ ပေႃႈႁဝ်းၼႆႉ လဵင်ႉလူႁဝ်းယႂ်ႇမႃး။ ပေႃးႁဝ်းၵေႃႉယႂ်ႇယဝ်ႉၼႆၼႆႉ ပေႃႈႁဝ်းမႄႈႁဝ်းၼႆႉ ၶဝ်ဢမ်ႇလုမ်းလႃးႁဝ်းယဝ်ႉ၊ ၶဝ်ၵေႃႈပွႆႇႁဝ်း လုမ်းလႃးတူဝ်ႁဝ်းၵေႃႉလဵဝ်။ ပေႃႈႁဝ်းၶဝ် မႄႈႁဝ်းၶဝ်ၵေႃႈ ထဝ်ႈယဝ်ႉ၊ ၶဝ်ဢမ်ႇမႃးလုမ်းလႃးႁဝ်းလႆႈ။ ၵမ်းၼႆႉ တူဝ်ႁဝ်းၼႆႉ ဢၼ်ပေႃႈႁဝ်းမႄႈႁဝ်း ႁဵတ်းပၼ်မႃးၼႆႉ ႁဝ်းသမ်ႉလူဝ်ႇမႃးလုမ်းလႃးၶိုၼ်း။ ပေႃးၶႂ်ႈယူႇလီၵိၼ်ဝၢၼ်၊ ပေႃးၶႂ်ႈဢႃႇယုယိုၼ်းယၢဝ်း၊ ပေႃးၶႂ်ႈမီးလၢပ်ႈ တေလႆႈႁဵတ်းႁိုဝ်ၼႆ ႁဝ်းလူဝ်ႇမီးပၺ်ႇၺႃႇ ၵမ်းၼႆႉၶႃႈ၊ လူဝ်ႇမီးပၺ်ႇၺႃႇ။ ၵူၼ်းႁဝ်းၼႆႉ လူဝ်ႇမီးပၺ်ႇၺႃႇ၊ သတိပိင်ႇၺႃႇ၊ ၺၢၼ်ႇပိင်ႇၺႃႇ၊ ဝီႇရိယပိင်ႇၺႃႇ ၼႃႇ။ ယႃႇပေဢဝ်ၵၢမ်ႇဝႃႈ၊ ပေႃးဢဝ်ၵၢမ်ႇဝႃႈတႄႉ ၵႂႃႇပဵၼ်ၽၵ်းၵပ်းၶဝ်ႈပိူၼ်ႈ မိူၼ်ၸိူင်ႉပႃတူဝ်ၼၼ်ႉၼႃႇ။ လူဝ်ႇလႆႈမီးၺၢၼ်ႇပိင်ႇၺႃႇ ဝီႇရိယပိင်ႇၺႃႇ တေၵိၼ် ပေႃးမဵဝ်းလႂ်တေပဵၼ်ၽေးၵေႃႈ ယႃႇပေၵိၼ်၊ တေၵႂႃႇတၢင်းလႂ်ၵေႃႈ ႁႂ်ႈသတိ ၵႂႃႇၵႂႃႇမႃးမႃး၊ တေလၢတ်ႈၵႂၢမ်းၵေႃႈ ဝူၼ်ႉၼႃႈဝူၼ်ႉလင် လွင်ႈပိူၼ်ႈလွင်ႈႁဝ်း သေၸင်ႇၵွႆႈလၢတ်ႈ။ လေႃးၵၼႆႉ ၸဵမ်မိူဝ်ႈၽႂ်ပႆႇပေႃႇ၊ ၸဵမ်မိူဝ်ႈၵူၼ်းပႆႇပေႃႇ၊ ၸဵမ်မိူဝ်ႈၵူၼ်းပႆႇၵိူတ်ႇ လေႃးၵၵေႃႈ မၼ်းပဵၼ်ၸိူင်ႉၼႆဝႆႉဝႃႈ။ ၸဵမ်မိူဝ်ႈသြႃႇဢမ်ႇပႆႇၵိူတ်ႇဢႃႉ မိူင်းၵူၼ်းၼႆႉ မၼ်းပဵၼ်ၸိူင်ႉၼႆဝႆႉဢႃႉ။ ႁဝ်းမႃးယူႇၼႂ်းမိူင်းၵူၼ်းၼႆႉ ႁဝ်းၵေႃႈလူဝ်ႇမေႃဢဝ်တူဝ်လွတ်ႈဢေႃႈ။ ႁဝ်းတေၵႂႃႇႁဵတ်းႁႂ်ႈပိူၼ်ႈလီတင်းမိူင်းၵေႃႈ ႁဵတ်းဢမ်ႇလႆႈ။ ၵွပ်ႈဝႃႈ မိူဝ်ႈႁဝ်းပႆႇၵိူတ်ႇ မၼ်းၵေႃႈပဵၼ်ၼႆဢႃႉ။ မိူဝ်ႈႁဝ်းပႆႇၵိူတ်ႇမႃး မၼ်းၵေႃႈပဵၼ်ၸိူင်ႉၼႆဢႃႉ မိူင်းၵူၼ်းၼႆႉ။ ၸိူဝ်းႁုင်လဝ်ႈၵေႃႈႁုင်လဝ်ႈ၊ ၸိူဝ်းၵိၼ်လဝ်ႈၵေႃႈၵိၼ်လဝ်ႈ၊ ၸိူဝ်းၵိၼ်ၼိူဝ်ႉၵေႃႈၵိၼ်ၼိူဝ်ႉ၊ ၸိူဝ်းႁဵတ်းၼိူဝ်ႉၵေႃႈႁဵတ်းၼိူဝ်ႉ၊ ၸိူဝ်းဢၼ်ႁဵတ်းၸိူင်ႉႁိုဝ်ၵေႃႈ မၼ်းတိုၼ်းမီးဝႆႉၼႂ်းလေႃးၵၼႆႉဝႃႈ။ ႁဝ်းတေၵႂႃႇႁၢမ်ႈပိူၼ်ႈ ယႃႇပေႁဵတ်းၸိူင်ႉၼၼ် ယႃႇပေႁဵတ်းၸိူင်ႉၼၼ် ယႃႇပေၵိၼ်ၸိူင်ႉၼၼ် ယႃႇပေၵိၼ်ၸိူင်ႉၼၼ် မၼ်းၵေႃႈႁၢမ်ႈဢမ်ႇလႆႈ။ မၼ်းပဵၼ် ၵိုၵ်းဝႆႉလေႃးၵၼေႃႈ၊ ၵိုၵ်းဝႆႉလေႃးၵ ႁၢမ်ႈပိူၼ်ႈဢမ်ႇလႆႈ၊ ႁဝ်းလူဝ်ႇႁၢမ်ႈတူဝ်ႁဝ်းၵႂႃႇ။ ႁဝ်းတေၵႂႃႇၼႂ်းထိူၼ်ႇၼႆႉ ၵႃႈပဵၼ်တူၼ်ႈမႆႉတူၼ်ႈယိူဝ်ႈၼႆႉ ႁဝ်းတေတီႇႁႂ်ႈမၼ်းပၢင်ႇပႅတ်ႈတင်းမူတ်းၼႆႉ မၼ်းပဵၼ်ဢမ်ႇလႆႈ၊ မၼ်းႁဵတ်းဢမ်ႇလႆႈ။ ႁဝ်းတေၵႂႃႇၼႂ်းထိူၼ်ႇ ႁဝ်းတေလတ်းႁူၺ်ႈလတ်းလွႆၵေႃႈ ႁဝ်းတႅပ်းယုမ်းၼၢမ်ယုမ်းၶိူဝ်း တူၼ်ႈမႆႉတူၼ်ႈတွၵ်ႇ ဢၼ်မီးၶႂၢင်ဝႆႉတၢင်းၼႃႈႁဝ်း ၼၼ်ႉၼႆႉ တႅပ်းလႆႈယူႇ။ ႁႂ်ႈႁဝ်းဢဝ်တူဝ်ႁဝ်းလွတ်ႈပူၼ်ႉၵႂႃႇ ပဵၼ်သဵၼ်ႈတၢင်းႁဝ်းၵႂႃႇ ဢၼ်ၼၼ်ႉတေႁဵတ်းလႆႈယူႇ။ ပေႃးဝႃႈႁဝ်းတေတႅပ်းတင်းမူတ်းၼႆ မၼ်းပဵၼ်ၵႂႃႇဢမ်ႇလႆႈ။ ႁဝ်းတေတီႇႁႂ်ႈပၢင်ႇတင်းမူတ်းၵေႃႈ မၼ်းပဵၼ်ဢမ်ႇလႆႈ။ တႄႇမိူဝ်ႈႁဝ်းပႆႇၵိူတ်ႇ ထိူၼ်ႇၵေႃႈမီးဝႆႉယဝ်ႉ။ ၵူၼ်းႁဝ်းၵေႃႈၼင်ႇၼၼ်ၼႃႇ။ ၸဵမ်မိူဝ်ႈႁဝ်းပႆႇၵိူတ်ႇမႃးၼႆႉ ၶဝ်မီးၵူႈမဵဝ်းဢႃႈ။ တၢင်းၵူၼ်းၵိၼ်လဝ်ႈ ပိူၼ်ႈၵေႃႈၵိၼ်လဝ်ႈ၊ ၵူၼ်းႁုင်လဝ်ႈ ပိူၼ်ႈၵေႃႈႁုင်လဝ်ႈ၊ ၵူၼ်းႁဵတ်းၼိူဝ်ႉ ပိူၼ်ႈၵေႃႈႁဵတ်းၼိူဝ်ႉ၊ ၵူၼ်းၵိၼ်သင်ၵေႃႈ ပိူၼ်ႈၵေႃႈၵိၼ်ၸိူင်ႉၼၼ်မႃး။ တႄႇမိူဝ်ႈႁဝ်းပႆႇၵိူတ်ႇမီးမႃးယဝ်ႉ။ ႁဝ်းတေၵႂႃႇႁၢမ်ႈပိူၼ်ႈၵေႃႈ ပိူၼ်ႈဢမ်ႇလႆႈ။ ႁဝ်းလူဝ်ႇႁၢမ်ႈတူဝ်ႁဝ်းၵူၺ်း။ ႁၢမ်ႈဝႃႈ ယႃႇပေၵိၼ်လဝ်ႈၼႆ ၵႂႃႇႁၢမ်ႈပိူၼ်ႈဢမ်ႇလႆႈလူး။ ပဵၼ်ၸႂ်ပိူၼ်ႈ ပဵၼ်တူဝ်ပိူၼ်ႈ။ ပေႃးတူဝ်ၸဝ်ႈၵဝ်ႇ ႁၢမ်ႈတူဝ်ၵဝ်ႇဝႃႈ ဢမ်ႇၵိုင်ႇလီၵိၼ်ဢဝ် လဝ်ႈၼႆႉ လဝ်ႈၼႆႉ ပေႃးၵိၼ်ၼႆ မၼ်းတိူဝ်ႉၶိုၵ်ႉပၢႆးယူႇလီဢိူဝ်ႈၼႆ။ ပေႃးႁဝ်းႁၢမ်ႈၸႂ်ႁဝ်းတႄႉ ႁၢမ်ႈလႆႈ၊ ပေႃးၵႂႃႇႁၢမ်ႈပိူၼ်ႈၼႆ ဢမ်ႇလႆႈ၊ မၼ်းပဵၼ်ၸႂ်ပိူၼ်ႈၼေႃႈ။ ႁဝ်းလူဝ်ႇႁၢမ်ႈတူဝ်ႁဝ်း၊ ႁဝ်းတေႁဵတ်းသင်ၼႆ ႁႂ်ႈတူၺ်းတူဝ်ႁဝ်း၊ ႁႂ်ႈႁူႉၸၵ်းတူဝ်ႁဝ်း၊ ႁႂ်ႈသတိၼႃႇ။ သူၸဝ်ႈတူၺ်း ပေႇတၢင်ႇၵလႃးၼႆႉၵေႃႈ ပွင်ႇဝႃႈ ပၼ်သတိ။ ပေႃးပီလႂ်ၵျူဝ်ႇလီၼႆၵေႃႈ ႁႂ်ႈသူၸဝ်ႈပဵၼ်ၵူၼ်းၵႆႉ လုၵ်ႉၸဝ်ႉၸဝ်ႉ ႁဵတ်းၵၢၼ်ၼမ်ၼမ် ၼွၼ်းဢိတ်းဢိတ်း ႁဵတ်းၵၢၼ်ၼမ်ၼမ် ၵေႃႈဝႃႈပဵၼ်ပီလီၵျူဝ်ႇလီ။ သူၸဝ်ႈလူဝ်ႇၶတ်းၸႂ် ၵဵပ်းဝႆႉငိုၼ်း ၵဵပ်းဝႆႉၶမ်းၼမ်ၼမ်ၼႃႇ။ ပေႃးထႅင်ႈပီသမ်ႉ ၵျူဝ်ႇဢမ်ႇလီၼႆၵေႃႈ ပီၼႆႉၼႆႉ လႆႈသတိၼႆၵေႃႈ ဢၼ်လူဝ်ႇသတိၼၼ်ႉၵေႃႈ လူဝ်ႇသတိယူႇ။ ဢၼ်လူဝ်ႇဝႃႈ လူဝ်ႇပွႆႇပႃ လူဝ်ႇႁဵတ်းၶဝ်ႈယႃႇၵုလူႇ လူဝ်ႇတဵၵ်းၶမ်းၽြႃး ၸိူဝ်းၼၼ်ႉၵေႃႈ လူဝ်ႇႁဵတ်းယူႇ။ ပေႃးမႅၼ်ႈမိူဝ်ႈပီမၼ်းဢမ်ႇလီၼႆၵေႃႈ သမ်ႉပေႃးဝႃႈ ႁဝ်းၵႆႉတၢၼ်ႇႁိုဝ်ၵေႃႈ မၼ်းဢမ်ႇဢွင်ႇ ၵွပ်ႈပိူဝ်ႈဝႃႈ ပဵၼ်ပီၵျူဝ်ႇႁဝ်းဢမ်ႇလီၼႃႇ။ ၵူၺ်းၵႃႈ ပေႃးပဵၼ်ပီတီႈၵျူဝ်ႇလီၼၼ်ႉတႄႉ ဢလူဝ်း ငၢႆႈၼႃႇ ႁဵတ်းသင်ၵေႃႈ တႆးၵေႃႉၵေႃႈ ပဵၵ်ႉၵၼ်လီဝႃႈလီဢႃႈ ၼမ်ဝႃႈၼမ်ဢႃႈ ၵႂႃႇတၢင်းလႂ်ၵေႃႈ မီးၵူၼ်းၸွႆႈ ၵႂႃႇတၢင်းလႂ်ၵေႃႈ မီးတႆးၵေႃႉ။ ပေႃးပဵၼ်ၵျူဝ်ႇလီလၢပ်ႈလီ ပေႃးၼႆ ႁဝ်းလူဝ်ႇပဵၼ်ၵူၼ်းၵႆႉၼႃႇ။ လုၵ်ႉၸဝ်ႉၸဝ်ႉ လုၵ်ႉတႄႇမိူဝ်ႈၼူၵ်ႉပႆႇတိုၼ်ႇၼႆႉ ႁဵတ်းၵၢၼ်။ ၵူၼ်းထဝ်ႈၵူႈပွၵ်ႈ ပိူၼ်ႈသွၼ်ဝႃႈ ယႃႇပေပၼ်ၵႃလမ်ၶၢမ်ႈႁူဝ်ၼႆၼႃႇ။ ပေႃးႁဝ်းလုၵ်ႉၸဝ်ႉၼႆ ၼႃႈၵၢၼ်ႁဝ်းယဝ်ႉၼမ်ၼႃႇ။ လုၵ်ႉၸဝ်ႉၸဝ်ႉ ႁဵတ်းၵၢၼ်ၼမ်ၼမ်။ လွင်ႈၵိၼ်လွင်ႈယမ်ႉၵေႃႈ ၼင်ႇႁိုဝ်တူဝ်ႁဝ်းတေမီးႁႅင်း ႁဝ်းၵေႃႈၵိၼ်ပၼ်ဢႃႇႁၢၼ်တီႈလီလီ တၢင်းၵိၼ်ဢၼ်လီ။ ပိူၼ်ႈဝႃႈၵိၼ်ၶႆႇၵႆႇၼႆႉလီၼႆၵေႃႈ ႁဝ်းတူမ်ႈၵိၼ်ၵူႈဝၼ်းၵႃႈ။ တူမ်ႈၵိၼ်ၵူႈဝၼ်းၵူႈဝၼ်းၼႃႇ ၶႆႇၵႆႇၼႆႉ ၵႃႈၵေႃႈဢမ်ႇၵႃႈ။ ၵိၼ်ၶႆႇၵႆႇပၼ်ၵူႈဝၼ်းၵူႈဝၼ်း သူၸဝ်ႈတေမီးတူဝ်ၶိင်းၵႅၼ်ႇၶႅင်ၼႃႇ။ ပေႃးပိူၼ်ႈဝႃႈၵျူဝ်ႇဢမ်ႇလီၼႆၵေႃႈ ဢွင်ႈပွင်ႇဝႃႈ ပီၼႆႉမီးၽေးၼမ်ဢႃႈ။ ဢၼ်သြႃႇၶဝ်ဝႃႈၵျူဝ်ႇဢမ်ႇလီမႃးၼၼ်ႉ မၼ်းလၢတ်ႈဝႃႈၵျူဝ်ႇဢမ်ႇလီမႃးၼၼ်ႉ မၼ်းတိုၼ်းၵႂႃႇထၢမ်ထႅင်ႈၵွင်ဝႃႈ တေဢမ်ႇလီတိၵ်းတိၵ်းဢႃႈ။ ပေႃးဝႃႈၼႂ်းၵျၢမ်းၼႆႉ ပေႃးဝႃႈၵျူဝ်ႇဢမ်ႇလီၼႆႉ မၼ်းပဵၼ်ႁူဝ်ႁုပ်ႈမၼ်းဢႃႈ။ ပေႃးထၢမ်လွင်ႈတၢင်းႁၵ်ႉၶႃႈ ဢမ်ႇလီ၊ ၵၢၼ်ငၢၼ်းလူး ဢမ်ႇလီ၊ ၼႃႈႁိူၼ်းလူး ဢမ်ႇလီ။ ပေႃးပိူၼ်ႈဝႃႈၵျူဝ်ႇဢမ်ႇလီၼႆၼႆႉ ပေႃးၵႂႃႇထၢမ်ထႅင်ႈလႄႈ တေဢွၵ်ႇမႃးဢမ်ႇလီတိၵ်းတိၵ်းဢႃႈ၊ မၼ်းဢမ်ႇလီဢႃႈ သူတေဝႃႈၵျူဝ်ႇဢမ်ႇလီၼႃႇ။ ပေႃးဢၼ်ၶေႃႈၵႂၢမ်းမၼ်းဝႃႈ ပီၼႆႉၵျူဝ်ႇၵေႃႈလီ လၢပ်ႈၵေႃႈလီၼႃႇ ၼႆလႄႈ ထၢမ်တိၵ်းတိၵ်းလႃႈ မၼ်းဢွၵ်ႇမႃးလီၵူႈမဵဝ်းၵမ်းၼႆႉၶႃႈ။ ၼႃႈႁိူၼ်းၶႃႈၸွင်ႇလီ လီဢိူဝ်ႈ၊ တၢင်းႁၵ်ႉၸွင်ႇလီ လီဢိူဝ်ႈ၊ ၵၢၼ်ၵႃႉၵၢၼ်ၶၢႆၶႃႈၸွင်ႇလီ လီဢိူဝ်ႈ၊ ၶႃႈတေၵႂႃႇတၢင်းၸွင်ႇလွတ်ႈၽေး လွတ်ႈၽေးဢိူဝ်ႈ၊ ၶႃႈတေၵႂႃႇထၢမ်မေးၸွင်ႇလီ လႆႈ လႆႈဢိူဝ်ႈ၊ ၶႃႈတေဢဝ်ၽူဝ်ၸွင်ႇတေလီ လီဢိူဝ်ႈ။ ဢလူဝ်း ပေႃးဝႃႈၵျူဝ်ႇလီလၢပ်ႈလီၼႆ ထၢမ်တီႈလႂ် မၼ်းဢွၵ်ႇမႃးလီတီႈလဵဝ်ၵမ်းၼႆႉၶႃႈ။ ၼၼ်ႉၼႃႇ ပဵၼ်ၸိူင်ႉၼၼ်ၶႃႈ ပေႃႈမႄႈပီႈၼွင်ႉၶဝ်။ ပေႃးလႆႈယိၼ်းသြႃႇဝႃႈ ပီၼႆႉဢမ်ႇလီၼႆ ၵျူဝ်ႇဢမ်ႇလီၼႆလႄႈ မၼ်းတိုၼ်းလီသေမဵဝ်းၶႃႈ။ တေလႆႈသတိတူဝ်ႁဝ်းၼၼ်ႉၼႃႇ။ ပေႃးႁဝ်းပဵၼ်လႆႈၼႃႇ ပေႃးပဵၼ်လႆႈၵေႃႈ ဝႆႈၽြႃးဢိတ်းၼိုင်ႈ ၼင်ႈသမႃႇထိဢိတ်းၼိုင်ႈ ၸိူင်ႉၼႆၵေႃႈ ၸွႆႈႁဝ်းလႆႈၼႃႇ။ ဝႆႈၵူႈဝၼ်း ၼင်ႈသမႃႇထိၵေႃႈ ၼင်ႈလႆႈ 5 မိၼိတ်ႉ 10 မိၼိတ်ႉ 15 မိၼိတ်ႉၵေႃႈလႆႈ ၸွႆႈႁဝ်းလႆႈ ၸိူင်ႉၼႆတႄႉ။ ၼင်ႈသမႃႇထိဢိတ်းၼိုင်ႈ ႁဝ်းဝႆႈၽြႃးၵေႃႈ ဢဝ်ၸိၼပၼ်ႇၸွၼ်ႇၼႆႉဝႆႈ လွတ်ႈၵႃႇထႃႇၸိၼပၼ်ႇၸွၼ်ႇ ဢၼ်လဵဝ်ၵေႃႈလႆႈၼႃႇ။ လွတ်ႈၵႃႇထႃႇၸိၼပၼ်ႇၸွၼ်ႇၼႆႉ မိူင်းထႆးၼႆႉ ပိူၼ်ႈလွတ်ႈ ၵူၼ်းၼႆႉ ပေႃး 10 ၵေႃႉၼႆႉ ပႅတ်ႇၵေႃႉၼႆႉ မေႃလွတ်ႈ 80%။ မၼ်းပဵၼ်ၵႃႇထႃႇ ယုၵ်ႉယွင်ႈၵုင်ႇသင်ႇၶႃႇၸဝ်ႈ ၸိၼပၼ်ႇၸွၼ်ႇၼႆႉၼႃႇ မၼ်းပၼ်လၢပ်ႈၼႃႇ ပၼ်ႁႂ်ႈႁဝ်းမႃး ႁဝ်းမီးၸၢတ်ႈၼႆႉၵမ်းလဵဝ် ပၼ်ႁႂ်ႈႁဝ်းမီးသုၼ်ႇမီးလၢပ်ႈလီ ႁဵတ်းသင်ၵေႃႈငၢႆႈ ႁဵတ်းသင်ၵေႃႈဢွင်ႇ ၵၢၼ်မၢၵ်ႈမီးႁဝ်း လွင်ႈယူႇလီၵိၼ်ဝၢၼ်ႁဝ်း ၸိူင်ႉၼႆ မၼ်းပၼ်လွတ်ႈၽေးလွတ်ႈယၢၼ်ႇ မၼ်းပၼ်မီးၸူၵ်ႈမီးလၢပ်ႈ မၼ်းပၼ်ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် မၼ်းပၼ်ဢၼ်လီၵူႈမဵဝ်းၶႃႈၼႃႇ ၸိၼပၼ်ႇၸွၼ်ႇၼႆႉၼႃႇ။ လွတ်ႈၸိၼပၼ်ႇၸွၼ်ႇဢၼ်လဵဝ်ၵေႃႈလႆႈဢႃႈ။ ပေႃးဝႃႈႁဝ်း ၸိၼပၼ်ႇၸွၼ်ႇၼႆႉ ယၢဝ်းၵေႃႈဢမ်ႇယၢဝ်း မၼ်းၼမ် ဢၵျူဝ်းသမ်ႉၶႅမ်ႉၼႃႇ။ ႁဝ်းၵေႃႈ လွတ်ႈၵႃႇထႃႇႁႂ်ႈပုၵ်း လွတ်ႈၼိုင်ႈပႅၼ်ႇၵေႃႈလႆႈ သၢမ်ပႅၼ်ႇၵေႃႈလႆႈ ႁႃႈပႅၼ်ႇ ၸဵတ်းပႅၼ်ႇ ၵမ်းႁဝ်းၵႆႉၼႃႇ ၼၼ်ႉတေၸွႆႈႁဝ်းလႆႈ။ မႂ်ႇသုင်ၶႃႈ ပေႃႈသြႃႇ ဝၼ်းယၢင်ႇၼႆႉ ဝၼ်းဢင်းၵၢၼ်း ဢႃႇယု 37 ၼေႃႈ၊ ဝၼ်းဢင်းၵၢၼ်း ဢႃႇယု 37၊ 8 3 24၊ 8 4 32၊ ၵိုတ်းတူဝ်ႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ဝၼ်းဢင်းၵၢၼ်း ဢသၢၵ်ႈ 37 ပီၼႆႉ ၸုမ်ႇလီ ႁဵတ်းၶဝ်ႈယႃႇၵူႉလူႇႁေ ပွႆႇပႃသၢၵ်ႈၸေႈႁေ တဵၵ်းၶမ်းၽြႃးႁေၼႃႇ ယဝ်ႉၵေႃႈ တႆႈတဵၼ်းၸူႇႁေ။ ၵူၼ်းဝၼ်းၸၼ် ဢႃႇယု 67၊ ၵူၼ်းဝၼ်းၸၼ် ဢႃႇယု 67။ တၼင်းလႃႇ 15၊ ဢင်းၵႃႇ 8 ပီ 23၊ ပုတ်ႉထႁု 17၊ 40၊ ၸၼေႇ 10 ပီ 50၊ ၵျႃႇတိ 19၊ 69၊ ၸၼေႇ 10 ပီ 79၊ ၸူဝ်ႈယူႇၼႂ်းၸၼေႇ ၸၼေႇတင်းတၼင်းလႃႇ 67 ပီ 67 64 ၵိုတ်းသၢမ် ၵိုတ်းသၢမ်ၼေႃႈ၊ ၼိုင်ႈ သွင် သၢမ် ၼႃႇ။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 67 ၼႃႇ ဢသၢၵ်ႈ 67 ပီၵၢႆၼႆႉ ဢမ်ႇလီ ပီၼႆႉလီၼေႃႈ၊ ပီၼႆႉလီတင်းပီၶႃႈ။ ၵူၺ်းၵႃႈ ၸူဝ်ႈလီ ပဵၼ်ၸူဝ်ႈဢွၼ်ႇၼႆၶႃႈ။ ၸူဝ်ႈလူင်ၼႆႉ ၵႂႃႇတူၵ်းၼႂ်းၸၼေႇ၊ ၸၼေႇၼႆႉ လွင်ႈၵူၼ်ႉၵူၼ်ႉၶိုၼ်ႈၶိုၼ်ႈ ပဵၼ်သဵၼ်ႈပဵၼ်ဢဵၼ်ၼႃႇ၊ ဢဵၼ်ၶဵင်ႈ လွင်ႈသဵၼ်ႈလွင်ႈဢဵၼ်ၼႆႉ လွင်ႈလုပ်ႇၸိူဝ်းၼႆႉ ယဝ်ႉၵေႃႈ ယင်းမီးယူႇၼႃႇ၊ မီးယူႇ လွင်ႈတၢမ်ႇ ၸၼေႇၼၼ်ႉ တၢမ်ႇမၼ်းသဝ်ၼၼ်ႉ။ ၵူၺ်းၵႃႈ ၸူဝ်ႇဢွၼ်ႇၼႆႉလီ၊ ၸူဝ်ႇဢွၼ်ႇၼႆႉ မၼ်းယူႇၼႂ်းပေႃႈတႁူး၊ ပေႃႈတႁူး တင်းတၢင်းလႃႇၼႆႉ ၶဝ်ပဵၼ်ဝၼ်းထွၵ်ႈၵၼ်။ ပီၼႆႉ မီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ယဝ်ႉၵေႃႈ မီးလၢပ်ႈလီၼႃႇ၊ မီးလၢပ်ႈလီ။ ႁႄႇလူဝ်ႇၶႃႈ။ ဢဝ် မႃးဝႆႉႁိုင်ဢမ်ႇၸႃႉ။ ဢေႃႈ တႆးပၼ်ၼေႃႈၶႃႈ တႆးပၼ်ၼေႃႈၶႃႈ။ ၵေႃႈဢူၼ်းမႃး တႆးပၼ်ၼေႃႈ တႆးၵူႈၵေႃႉ။ ဢေႃႈ ဢေႃႈၶႃႈ မႂ်ႇသုင်ၶႃႈ။ သႂ်ႇဢွင်ႇ သႂ်ႇဢွင်ႇၼႃႇ တႆးပၼ် တဵၼ်း ပီၼႆႉ ၸူဝ်ႈလီဢေႃႈၶႃႈ။ ယဝ်ႉၵေႃႈ ပေႃးၶႂ်ႈလူႇၶႂ်ႈတၢၼ်း တၢင်းလူႇၼႆႉၵေႃႈ မီးသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်းၶႃႈၼႃႇ။ မီးသၢမ်မဵဝ်း ဢဝ်လူႇၵျွင်း ပေႃးလူႇၵေႃႈ ယၢတ်ႇၼမ်ႉႁေ ပေႃးဝႃႈလူႇ ပေႃးပဵၼ်လႆႈၼေႃႈ ပေႃးပဵၼ်လႆႈၵေႃႈ လူႇ 15 ၵျွင်းၶႃႈ။ ပေႃးတဵမ် 15 ၵျွင်းၼႆ လီၵူႈမဵဝ်းၶႃႈၼႃႇ လီၵူႈမဵဝ်းၼႃႇ။ ၸူမ်းၶႃႈၼႃႇ ၶွပ်ႈၶုၼ်းၶႃႈ။ မႂ်ႇသုင်ၶႃႈ ပေႃႈသြႃႇ ၵိူတ်ႇဝၼ်းဢႃးတိတ်ႉ ဢႃႇသၢၵ်ႈ 27၊ 8 3 24 မီးသၢမ် ၼိုင်ႈ သွင် သၢမ်။ ၵူၼ်းၵိူတ်ႇဝၼ်းဢႃးတိတ်ႉ ပီၼႆႉ လႆႈသတိၼႃႇ တေမီးပၢၵ်ႇမီးသဵင်ၵၼ်ၼႃႇ မီးသူပ်းမီးသဵင်ၶႃႈ။ လႆႈသတိသူပ်းၵႂၢမ်း ထၢတ်ႈၾႆးတင်းထၢတ်ႈလူမ်းဢႃႉ မႃးလေႃႇၵၼ်ၶႃႈ ပီၼႆႉ။ လၢဝ်သွင်လုၵ်ႈၼႆႉ လၢဝ်ၼႆႉပဵၼ်ၾႆး လၢဝ်ၼႆႉပဵၼ်လူမ်းၼႆႉ မႃးတမ်ၵၼ်ၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ထၢတ်ႈၾႆးထၢတ်ႈလူမ်းၼႆႉ ၶဝ်ဢမ်ႇမႅၼ်ႈၵၼ် ႁဵတ်းလႄႈ မႃးတမ်ၵၼ်။ ၵူၼ်းၵိူတ်ႇဝၼ်းတိတ်ႉ ဢသၢၵ်ႈ 27 ၼႆႉၼႃႇ လႆႈသတိသူပ်းၵႂၢမ်းတႄႉတႄႉၶႃႈ ၼႂ်းပီၼႆႉၶႃႈ။ မီးၸိူင်ႉၼႆၵူၺ်း သတိသူပ်းၵႂၢမ်းႁႂ်ႈၵေႃႈလႆႈၶႃႈ။ ၸိၼပၼ်းသွၼ်း ၽၢႆႇတႆး ၸွင်ႇမီးၶႃႈ မီးၶႃႈ။ မိူဝ်ႈဝႃး ၸဝ်ႈပေႃႈယင်းလွတ်ႈဢေႃႈၶႃႈလူး ၸဝ်ႈပေႃႈသိၼ်ထမ်းၼႆႉၶႃႈၼႃႇ။ မိူဝ်ႈဝႃး ၸဝ်ႈပေႃႈလွတ်ႈဢဝ်ဝႆႈၽြႃး မိူဝ်ႈဝႃးၼႆႉ မႃး ၸဝ်ႈပေႃႈမႃးမီးၵၼ်ၼႆႉ။ ယဝ်ႉၵေႃႈ မိူဝ်ႈပူၼ်ႉမႃးလၢႆဝၼ်းၼႆႉ ၸဝ်ႈသြႃႇလူင် ၸဝ်ႈသြႃႇလူင်တီႈ ၸဝ်ႈသြႃႇၼမ်ႉလၼ်ႈၼေႃႈ ဢၼ်ၼၼ်ႉၵေႃႈ လွတ်ႈၶႃႈလူးၼႃႇ။ ၸိၼပၼ်းသွၼ်းၼႆႉ ပဵၼ်ၵႃႇထႃႇလီ ယဝ်ႉၵေႃႈ ပေႉတူဝ်ၼႃႇ ၼႃႇ။ မၼ်း ၶႃႈႁဝ်းၼႄႉၼမ်းဝႃႈ ႁႂ်ႈလွတ်ႈၵူႈၵေႃႉၵူႈၵေႃႉလႃႈ။ ပေႃးဝႃႈ ဢၵျူဝ်းၼႆႉ တေလႆႈၸၢတ်ႈၼႆႉၵမ်းလဵဝ်၊ လွတ်ႈမိူဝ်ႈၼႆႉ လႆႈဢၵျူဝ်းမိူဝ်ႈၼႆႉၵမ်းလဵဝ်၊ ႁၼ်ဢၵျူဝ်းၵမ်းလဵဝ်။ ယဝ်ႉၵေႃႈ တေၸွႆႈႁဝ်းၶႃႈ ယူႇလီၵိၼ်ဝၢၼ် လွတ်ႈၽေးၵူႈမဵဝ်းမဵဝ်း။ ယဝ်ႉၵေႃႈ ၸွႆႈႁဝ်းၶႃႈ မီးလၢပ်ႈလီ မီးလၢပ်ႈလီ။ မိူဝ်ႈပူၼ်ႉမႃး 10 ပီပၢႆၼႆႉ မီးၵူၼ်းသွင်ၵေႃႉ ၽူဝ်မေးၼႆႉ ၽိတ်းၵၼ်ၼႃႇ။ ပေႃးၽိတ်းၼႆႉ ၽူဝ်ပေႃႈမေးၼႆႉ လိူတ်ႈပေႃးၵူဝ်သိူဝ်ႈၶႃႈ။ ၶဝ်ၽိတ်းၵၼ်ႁေ ၶဝ်ဢမ်ႇပူၼ်ႉၵၼ်၊ မိူဝ်ႈလႂ်ၵေႃႈ ၽိတ်းၵၼ်ပေႃႉၵၼ် ၽိတ်းၵၼ်ပေႃႉၵၼ်။ ၵမ်းၼႆႉ ၶဝ်မႃးၸူးသြႃႇမိူင်းလီၼႆႉ၊ သြႃႇမိူင်းလီၵေႃႈဝႃႈ သူၸဝ်ႈပဵၼ်ၸိူင်ႉၼႆမႃးႁိုင်ႁႃႉၼႆ၊ ပဵၼ်မႃးႁိုင်ၼႃႇၶႃႈ၊ ပေႃးၽိတ်းၵၼ်မိူဝ်ႈလႂ်ၵေႃႈ ပေႃႉၵၼ်ႁေ တႃႇသေႇၶႃႈဢေႃႈၼႆ။ ႁဝ်းၶႃႈဢမ်ႇၸၢင်ႈပႅတ်ႈၵၼ်၊ ႁဝ်းမီးလုၵ်ႈၼမ်ဢေႃႈ၊ လုၵ်ႈႁဝ်းမီးႁူမ်ႈၵၼ်ၼမ်ဢေႃႈ။ ဢၼ်ၽူဝ်ၼႆႉပဵၼ်ၵူၼ်းလွင်းၼႃႇ၊ မေးၼႆႉပဵၼ်ၵူၼ်းႁုင်ၶဝ်ႈႁုင်ၽၵ်းၶၢႆ၊ ႁုင်ၽၵ်းႁုင်ၶဝ်ႈၶၢႆ ၵူႈဝၼ်းၵူႈဝၼ်းၶႃႈၼႃႇ။ မေးၼႆႉ ၶူဝ်းပေႃးၵူဝ်လိူတ်ႈၶႃႈ။ ၵမ်းၼႆႉ ပေႃႈသြႃႇၵေႃႈ ဢီးလူဝႃႈ ပေႃးပဵၼ်ၸိူင်ႉၼႆၼႆႉ ဢမ်ႇလီလူး။ ဢၼ်မႄႈပႃႈလွတ်ႈၸိၼပၼ်းသွၼ်းၼႆႉ လွတ်ႈၵူႈၶမ်ႈၵူႈၼႂ် ၵူႈၶမ်ႈၵူႈၼႂ်။ ပေႃးပႃႈႁဝ်းလွတ်ႈၸိၼပၼ်းသွၼ်းၼႆႉတႄႉ ပႃႈတေႁၼ်ဢၵျူဝ်းၵူၺ်း။ ၽူဝ်ပႃႈႁဝ်းၼႆႉ တေ တေပဵၼ်ထႅင်ႈၵေႃႉ ဝႃႈၸိူင်ႉၼႆ။ ၵႃႈၼႆႉ မၼ်းၵေႃႈ ဢေႃႈၶႃႈ ၸူမ်းမႃး ပေႃႈသြႃႇ ပေႃးၼၼ်ၵေႃႈ ၶႃႈၸူးတႆႈတဵၼ်းတႆႈဢၢင်းၵေႃႈ တႆႈလၢႆတီႈၼႃႇ မၼ်းၵေႃႈပဵၼ်ၼႆၶႃႈၼႆႉ ပေႃႈၶႃႈၼႆႉၼႃႇ ပေႃးသြႃႇမႃးၵေႃႈ ပေႃႈၶႃႈတိၵ်းတိၵ်းဢႃႈၼႃႇ။ ပေႃႈသြႃႇၵေႃႈ ၸႂ်ႉလွတ်ႈၵႃႇထႃႇၸိၼပၼ်ႇၸွၼ် လွတ်ႈမႃး မိူဝ်ႈလဵဝ်ၼႆႉ ႁဝ်းၶႃႈယူႇၸမ်ၵၼ်ၶႃႈ ႁိူၼ်းႁဝ်းၶႃႈၸမ်ၵၼ် မီး 15 ပီၵႃႈၼႆႉ ႁဝ်းယူႇၸမ်ၵၼ်ၼႆႉ။ မိူဝ်ႈလဵဝ်ၼႆႉ ၽူဝ်ၼႆႉ ပဵၼ်ၵူၼ်းလီၼႃႇၶႃႈ။ ဢမ်ႇပေႃႉ ဢမ်ႇႁႅမ် ဢမ်ႇထႃႉ ဢမ်ႇလႃႇ ၵၢၼ်တေႃႇၵၢၼ်လွင်းၵေႃႈ မၼ်းဢမ်ႇႁဵတ်းဢဝ်ၶႃႈ။ ၵိၼ်လဝ်ႈၵေႃႈ ဢမ်ႇၵိၼ်ဢႃႈ၊ ၵႂႃႇတေႃႇၵႆႇၵေႃႈ ဢမ်ႇတေႃႇ၊ ၵႂႃႇတေႃႇၵႂႃႇလွင်းၵေႃႈ ဢမ်ႇၵႂႃႇဢႃႈ။ မိူဝ်ႈလဵဝ်ၼႆႉ မႃးၸွႆႈမေးၶႃႈ။ ၵူၼ်းတႄႉ ပဵၼ်ၵူၼ်းၵဝ်ႇ တႄႇဝႃႈ ၸႂ်ၼႆႉ ပဵၼ်ၵူၼ်းၸႂ်လီလူင်းမႃး။ ၵႃႈၼႆႉ မေးႁုင်ၶဝ်ႈၶၢႆ ႁုင်ၽၵ်းၶၢႆ ၵူႈဝၼ်းၵူႈဝၼ်းၼႃႇ။ ဢၼ်ၽူဝ်ၼႆႉၼႃႇ မၼ်းလၢင်ႉဝၢၼ်ႇပၼ်ၵူႈဝၼ်းၼႃႇ၊ လၢင်ႉဝၢၼ်ႇ လၢင်ႉမေႃႈၶဝ်ႈ မႃးၵဵပ်း မႃးၸဵတ်ႉ မႃးထူ မႃးပတ်း မႃးၽဵဝ်ႈ မႃးၸွႆႈမေး။ မေးဢမ်ႇလႆႈၸႂ်ႉသင်ၶႃႈ၊ ဢၼ်လႂ်လူဝ်ႇႁဵတ်းၵေႃႈ တူၺ်းႁဵတ်း မိူၼ်ၸိူင်ႉပဵၼ်လုၵ်ႈမၼ်းၵမ်းလဵဝ်ၶႃႈ။ ၽူဝ်မၼ်းၼႆႉ ပဵၼ်ၵူၼ်းလီလီဢႃႈ တေႃႈလဵဝ်ၼႆႉ။ ပေႃးဝႃႈဝၼ်းသိၼ်ၼႆၵေႃႈ ပေႃးဝၼ်းသိၼ်ဝၼ်းထမ်းၼႆၵေႃႈ တေၵႂႃႇလွင်းသွမ်း တၵ်းဢဝ်ၶဝ်ႈၽၵ်း ဢၼ်မေးႁုင်ၶၢႆၼၼ်ႉ ၵႂႃႇလွင်းသွမ်းမုၼ်ၸဝ်ႈၶဝ်။ ပေႃးဝၼ်းသိၼ်ၼႆၵေႃႈ တေတၵ်းဢဝ်ၶဝ်ႈၽၵ်း ၵႂႃႇလွင်းသွမ်းတီႈ မၼ်းဝႃႈ ၵူႈပွၵ်ႈၼႆႉ ၸႂ်ႉၵႂႃႇၵျွင်းၵေႃႈ ဢမ်ႇၵႂႃႇလူး။ မၼ်းဢဝ်ႁၢင်ႈႁႂ်ႈမဵဝ်းဢႃႈ၊ မၼ်းဢဝ်လွင်းတေႃႇလွင်း တေႃႇလွင်းၵိၼ်ၼႆႉ ၵူႈပွၵ်ႈၼႆႉ ၵမ်းၵႂႃႇတေႃႇၵႆႇ ၵမ်းၵႂႃႇတေႃႇလွင်းဢိူဝ်ႈ။ ပေႃးၶႃႈလၢတ်ႈသမ်ႉ ပေႃႉၶႃႈတႄႉ ၵူႈပွၵ်ႈၼႆႉ ၼႆဝႃႈ။ တေႃႈလဵဝ်ၼႆႉ လီၼႃႇ လုင်းသြႃႇဢိူၺ်း၊ လီတႄႉလီဝႃႈ ၼႆဝႃႈ။ မၼ်းထႃႉၽႂ် လုၵ်ႈလၢင်းၵေႃႈ မၼ်းထႃႉ၊ မေးၵေႃႈ မၼ်းထႃႉ၊ မၼ်းမႃးၸွႆႈၵၢၼ်ငၢၼ်းတီႈႁိူၼ်းၼႆႉ ၵူႈမဵဝ်းၶႃႈ။ လီတႄႉလီဝႃႈ ၵႃႇထႃႇၸိၼပၼ်ႇၸွၼ်ၼႆႉၼႃႇ။ ဢၼ်ၼႆႉ ပေႃႈသြႃႇမီးတူဝ်ထူပ်းၶႃႈ၊ ႁိူၼ်းႁဝ်းၶႃႈၸမ်ၵၼ်။ ပေႃးၽႂ်ၶႂ်ႈႁၼ်ၼႆ မႃးတီႈၶႃႈၼႆႉ ၶႃႈတေၸီႉၼႄ ႁႂ်ႈသူၸဝ်ႈလႆႈလၢတ်ႈတေႃႇဝႃႈ ၸွင်ႇၸႂ်ႈတႄႉ မႄႈပႃႈ မိူဝ်ႈမႄႈပႃႈႁဝ်း ဢမ်ႇလွတ်ႈၸိၼပၼ်ႇၸွၼ်ၼႆႉ ပႃႈႁဝ်းၼႆႉ ၺႃးၽူဝ်ပေႃႉ လိူတ်ႈပေႃးၵူဝ်သိူဝ်ၼႆႉ ၸွင်ႇၸႂ်ႈႁႃႉၼႆ ႁႂ်ႈသူၸဝ်ႈလႆႈဢုပ်ႇ ၸွမ်းတူဝ်ၵမ်းလဵဝ်။ ႁႂ်ႈသူၸဝ်ႈလႆႈဢုပ်ႇဝႃႈ သြႃႇမိူင်းလီလၢတ်ႈၼႆႉ ၸွင်ႇၸႂ်ႈတႄႉၼႆ။ ပေႃးၽႂ်ၶႂ်ႈဢုပ်ႇတူဝ်တႄႉၵေႃႈ တေလၢတ်ႈၼႆ။ ဢၼ်ၼႆႉၼႃႇ ၵႃႇထႃႇၸိၼပၼ်ႇၸွၼ်ၼႆႉ လီတႄႉတႄႉၶႃႈ။ ပေႃႈမႄႈပီႈၼွင်ႉၶဝ် ႁဵတ်းၵူၼ်းႁႃငိုၼ်းႁႃၶမ်း ႁဵတ်းၵူၼ်းႁဵတ်းၵၢၼ်မၢၵ်ႈမီးၼႆႉ လူဝ်ႇလွတ်ႈတႃႇသေႇၶႃႈ ၵႃႇထႃႇၸိၼပၼ်ႇၸွၼ်ၼႆႉၼႃႇ။ ပေႃးႁဝ်းဢမ်ႇတၼ်းၵေႃႈ ႁဝ်းလွတ်ႈႁႂ်ႈၵၢင်ၼႂ်ပဵၼ် ၵၢင်ၶမ်ႈပဵၼ်ၵေႃႈလႆႈ ၵႃႇထႃႇၸိၼပၼ်ႇၸွၼ်ၼႆႉၼႃႇ။ ပေႃးတၼ်းလႆႈ ပိူၼ်ႈဝႃႈလွတ်ႈၸဵတ်းပဵၼ်ၼႃႇ ၸဵတ်းပဵၼ်။ တႄႇဝႃႈ ပေႃးႁဝ်းဢမ်ႇတၼ်း ႁဝ်းၵေႃႈလွတ်ႈပဵၼ်လဵဝ်ၼၼ်ႉၼႃႇ ၼႃႇ။ ပေႃးသြႃႇၵေႃႈ လွတ်ႈ 1 ဝၼ်း 1 ပဵၼ် ၵၢင်ၶမ်ႈ 1 ပဵၼ် ၵၢင်ၼႂ် 1 ပဵၼ် ၵႃႈၼၼ်ႉၼႃႇ ၼႃႇ။ မၼ်းလီၼႃႇ ၵႃႇထႃႇၸိၼပၼ်ႇၸွၼ်ၼႆႉ ပဵၼ်ၽၢႆႇတႆးၵေႃႈမီး ပဵၼ်ၽၢႆႇထႆးၵေႃႈမီး ပဵၼ်ၽၢႆႇဢင်းၵိတ်ႉၵေႃႈမီးၼႃႇ။ ပိူၼ်ႈလင်ၼႃႇ ၵႃႇထႃႇၸိၼပၼ်ႇၸွၼ်ၼႆႉၶႃႈ လင်ၼႃႇ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ ပေႃႈသြႃႇ ၵူၼ်းဝၼ်းပုတ်ႉ ဢႃႇသၢၵ်ႈ 45 45 ၼႃႇ သိတ်ႉငၢႆႈလႄႈ သႄႇၵတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းပုတ်ႉ ဢႃႇသၢၵ်ႈ 45 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ။ ၵျူဝ်ႇလီ လၢပ်ႈလီၶႃႈၼေႃႈ။ 45 တေၶဝ်ႈ 46 ဢႃႉ။ ပေႃး 46 တႄႉ ဢမ်ႇလီ၊ 46 တႄႉ မႄးၵျူဝ်ႇႁႂ်ႈၼႃႇ၊ 45 တႄႉ လီဢႃႉ။ ၵူၼ်းဝၼ်းပုတ်ႉ ဢေႃႈၶႃႈ ဢေႃႈၶႃႈ ၵူၼ်းဝၼ်းဢႃးတိတ်ႉ ဢႃႇသၢၵ်ႈ 38 ၼေႃႈ၊ ဢႃႇသၢၵ်ႈ 38 သိတ်ႉငၢႆႈလီသေ ဢမ်ႇၸႂ်ႈ သိတ်ႉလီတူင်ႇသႅၼ်ၼိတ်ႉ ၵတူဝ်ႁူၵ်းၼႃႇ ၵတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၼႃႇ။ ၵူၼ်းဝၼ်းဢႃးတိတ်ႉ ဢႃႇသၢၵ်ႈ 38 ပီၼႆႉ ၵျူဝ်ႇလီ လၢပ်ႈလီႁႃႉ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ ယူႇလီၵိၼ်ဝၢၼ်တင်းပီ တူဝ်ၵျေႃႇၸႂ်ၵျေႃႇတင်းပီ ၵႂႃႇတၢင်းလႂ်ၵေႃႈ လွတ်ႈၽေးလီၶႃႈၼႃႇ။ ၵူၼ်းဝၼ်းတိတ်ႉ ဢႃႇသၢၵ်ႈ 38 လီတႄႉတႄႉၶႃႈ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ သႃႇထု သႃႇထု သၢမ်ၵမ်းၼႃႇ သႃႇထုၼႃႇ။ ဢၢၼ်ႇတၼ်းၼႃႇ ၶိုၼ်ႈၵႂႃႇယဝ်ႉ။ ထၢမ်မႃးမႂ်ႇၶႃႈ။ ဢၼ်ၵေႃႉလႂ်လႄႈ ပႆႇလႆႈတူၺ်းၼႆၵေႃႈ ၶိုၼ်းတႅမ်ႈမႃးမႂ်ႇၼႃႇ။ ပေႃးဝႃႈ ၵူၼ်းထၢမ်ၼမ်ၼေႃႈ မၼ်းၵေႃႈၶိုၼ်ႈၵႂႃႇတိၵ်းတိၵ်း။ မၢင်ၵေႃႉၼႆႉ ဢၢၼ်ႇတၼ်းၶႃႈၼႃႇ ဢၢၼ်ႇတၼ်း။ 14 ႁႃႉ 818 မီးသွင် သွင်တင်းသီႇ မီးႁူၵ်းၼႃႇ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်းၼႃႇ။ ၵူၼ်းဝၼ်းဢႃးတိတ်ႉ ဢႃႇယု 14 ပီၼႃႇ။ ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ ပေႃႈလဵင်ႉၵေႃႈႁၵ်ႉ မႄႈလဵင်ႉၵေႃႈႁၵ်ႉ။ ပေႃးဝႃႈတိုၵ်ႉႁဵၼ်းႁူင်းႁဵၼ်းယူႇၵေႃႈ ပီၼႆႉတႄႉ လႆႈၶိုၼ်ႈၸၼ်ႉၼႄႈၼွၼ်းဢႃႉၼႃႇ။ ပဵၼ်လုၵ်ႈဢွၼ်ႇယူႇ ဢႃႇယု 14 ပီၼႆႉၼႃႇ။ လီၵူႈမဵဝ်းၶႃႈ ၸူဝ်ႈလီ လၢပ်ႈလီ ၵၢၼ်ႁဵၼ်းၵေႃႈလီ ၵၢၼ်ငၢၼ်းၵေႃႈလီ ၽူႈယႂ်ႇႁၵ်ႉ ၵူၼ်းလူင်ႁၵ်ႉ လီၵူႈမဵဝ်းၶႃႈ။ လီတႄႉတႄႉၶႃႈၼႃႇ။ ၵူၼ်းဝၼ်းဢႃးတိတ်ႉ ဢႃႇယု 14 ပီ ဢၼ်လုၵ်ႈဢွၼ်ႇၶႃႈၼႃႇ လီယူႇၵူႈမဵဝ်းၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 34 ၵိုတ်းသွင်ၼေႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 34 ပီၼႆႉ တေမီးလွင်ႈၼႃႈႁိူၼ်းသုၵ်ႉသၵ်ႉၶႃႈဝႃႈၼႃႇ။ ၼႃႈႁိူၼ်းသုၵ်ႉသၵ်ႉၼႃႇ ႁႂ်ႈၵႂႃႇတႄႇတဵၼ်းၽႅင်းတႅင်ႇၼႃႇ တႄႇသၢၵ်ႈၸေႇ။ ၵူၼ်းဝၼ်းတိတ်ႉ ဢသၢၵ်ႈ 35 သိတ်ႉလႄႈလီ တူင်ႇသၼိတ်ႉ ၵိုတ်းသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 35 ပီၼႆႉ လႆႈသတိသူပ်းၵႂၢမ်းၶႃႈ လႆႈသတိသူပ်းၵႂၢမ်း တေၽိတ်းၵၼ် ၽိတ်းၵၼ်ၼႃႇ ၽိတ်းၵၼ်မေႃးၵၼ်ၼႆႁႃႉၼေႃႈ။ ၸိူင်ႉၼၼ်ၶႃႈ လႆႈသတိသူပ်းၵႂၢမ်းၶႃႈ။ ပေႃႈသြႃႇၵႃႇထႃႇ ဢၼ်ပေႃႈသြႃႇဝႃႈၵေႃႈ ဝႃႈႁိုဝ်ၶႃႈ။ ဢေႃႈ သူၸဝ်ႈသင်ႇမႃးတၢင်း တၵ်ႉမႃးတၢင်းလၢႆးၼႃႇ တၵ်ႉမႃးၼႂ်းလၢႆး မီးပဵၼ်ပပ်ႉၶႃႈ။ ပေႃႈသြႃႇတေသူင်ႇပၼ်ပဵၼ်ပပ်ႉ ပဵၼ်ပပ်ႉဢႃႈၼႃႇ။ ၵႃႇထႃႇၸိၼပၼ်းသွၼ်းၶႃႈၼႃႇ မီးပဵၼ်ပပ်ႉၶႃႈ။ တၵ်ႉမႃးတၢင်းလၢႆးလႄႈ တေသူင်ႇပၼ်တၢင်းလၢႆးဢဝ်ၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 39 ၵိုတ်းတူဝ်ၸဵတ်းၼႃႇ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းသုၵ်း ဢသၢၵ်ႈ 39 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ ၼႃႈႁိူၼ်းၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ။ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈၼႃႇ။ ယွၼ်းၵႂႃႇၼမ်ႉၵွၵ်း။ ၵူၼ်းဝၼ်းၸၼ် ဢသၢၵ်ႈ 38 ၼႆႉ မႃးၵႆႉတူၺ်းလူး။ ဝၼ်းၸၼ် 38 ၼေႃႈ ၵိုတ်းတူဝ်ႁူၵ်း။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းၸၼ် ဢသၢၵ်ႈ 38 ၼႃႇ ပီၼႆႉတေပွၵ်ႈထီႇ ပီၼႆႉတေတိူဝ်ႉထီႇၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 38 ၵႂႃႇသိုဝ်ႉထီႇ ၵႂႃႇသိုဝ်ႉထီႇ ဢၼ်ပိူၼ်ႈတႅမ်ႈၶၢႆၼၼ်ႉၼႃႇ သၢမ်တူဝ် သၢမ်တူဝ်ၼၼ်ႉၼႃႇ ပီၼႆႉပွၵ်ႈထီႇ။ ပေႃးပွၵ်ႈထီႇယဝ်ႉၵေႃႈ ႁဵတ်းၶဝ်ႈယႃႇၵူႉလူႇ ယဝ်ႉၵေႃႈ ပွႆႇပႃယဵၼ်ႇ ဢသၢၵ်ႈၸေႈ တဵၵ်းၶမ်းၽြႃး ဢသၢၵ်ႈၸေႈ ႁဵတ်းၼႆၼႃႇ။ ၶၢဝ်းယၢမ်းတဵမ်ႁႃႉ။ ဢူဝ်ႇၶေႇ ၶၢဝ်းယၢမ်းတဵမ်ယဝ်ႉၶႃႈ ပေႃႈမႄႈပီႈၼွင်ႉၶဝ်။ ၵမ်းပိူၼ်ႈတေတတ်းၼႃႇ ပေႃးႁဝ်းတူၺ်းႁိုင်ၼႃႇ ၵေႃႈမိူဝ်ႈၼႆႉတူၺ်းၵႃႈၼႆႉၵွၼ်ႇ ပေႃးမိူဝ်ႈၽုၵ်ႈ မႃးႁဵတ်းၵေႃႉၵၼ်ထႅင်ႈၼႃႇ။ မိူဝ်ႈၽုၵ်ႈၵေႃႈတူၺ်းထႅင်ႈၶႃႈ မႃးတူၺ်းပႆတၢင်ႇပၼ် ပေႃႈမႄႈပီႈၼွင်ႉၶဝ်။ ယွၼ်းႁႂ်ႈၸူဝ်ႈလီၵူႈၵေႃႉ ယွၼ်းႁႂ်ႈလၢပ်ႈလီၵူႈၵေႃႉ ယွၼ်းႁႂ်ႈယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ် ၽေးၵၢင်ယၢၼ်ၵၢင် ၵူႈၵေႃႉၵူႈၵူၼ်းၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ယႂ်ႇၼမ်ၶႃႈၼေႃႈ တီႈၶဝ်ႈမႃးတူၺ်းပႆတၢင်ႇ တီႈသြႃႇမိူင်းလီၶႃႈၼေႃႈ။ ၶွပ်ႈၸႂ်ယႂ်ႇၼမ်ၶႃႈ ၶွပ်ႈၸႂ်ၶႃႈ။ သႃႇထုၶႃႈ သႃႇထုၶႃႈ သႃႇထုၶႃႈ။ မႂ်ႇသုင်ၶႃႈ။